မီးတႄႉတႄႉၶႃႈ ပီႈသၢဝ်ၶဝ်ၼႆႉ မီးတႄႉၶႃႈ။ မီးတႄႉႁဝ်းတႄႉ တိုၼ်းမီးဢႃႈ။ ဝႃႈၶႃႈယူႇ။ တႄႉ။ တူၺ်းၵေႃႉမႂ်ႇၸဵင်ႇႁဵင် ဢၼ်မီးၵေႃႉလွႆး ၵူႈဝၼ်းၵူႈဝၼ်း မႄႈၼေႃႈ ၸိူင်ႉႁဝ်းၼႆႉ တူၺ်းလူး။ ဢလူဝ်း ပီႈတႄႉ ၵိၼ်ၽီၵေႃႈတႃႉ ၵိၼ်ၽႃႉၵေႃႈၽွမ်ႉ ၶႃႈႁၵ်ႉၵူၼ်းၼေႃႈ ႁွမ်ဢိူဝ်ႈ ယႃႇသူႇမုၼ်ၵလႃးဢိူဝ်ႈၸဝ်ႈ။ မိူဝ်ႈၼႆႉ လုၵ်ႉတၢင်းလႂ်မႃးၶႃႈလႃႇ ၼႆႉ လႆႈမႃးၽႅဝ်တၢင်းၼႆႉၶႃႈလႃႇ။ ပီႈတႄႉၵေႃႈ မိူဝ်ႈမႃး မႃးၸွမ်းမႃးထၢင်ႇ ပေႃးတေမိူဝ်း မိူဝ်းတၢင်းဢၼ်တိူၵ်ႈယူႇဝႃႈၼႆ။ ပီႈတႄႉ ယူႇမိူင်းမႂ်ႇသုင်မုင်ႈၵႆၼႆႉ ပေႃးၼွင်ႉၶဝ် မႂ်ႇသုင်မုင်ႈတႅမ်ႇၼႆႉၵေႃႈ တူၺ်းမႃးၼႆႉလႄႈၼႃႇ။ ယိင်းၶဝ်ဢႃႈ ၵူၼ်းၼႆႉ ပီႈသင် မုင်ႈ သုင်တႅမ်ႇမႃး မဵတ်ႉတႃႇၽဵင်ႇပဵင်းငိုၼ်းၶႃႈယဝ်ႉ တႄႉၶဝ်သၼ်ႇလိူၵ်ႈ ၶဝ်ပိူၵ်ႇယွႆႈ ႁတ်းတူၺ်းၵူႈမဵဝ်းဢႃႈ။ တႄႉႁႃႉ။ တႄႉၶႃႈ။ ႁဝ်းတႄႉ တႄႉၸွင်ႇလၢတ်ႈၶႃႈ ပေႃးဢမ်ႇတႄႉ ဢမ်ႇလၢတ်ႈ ပေႃးဢမ်ႇၸၢတ်ႈၵေႃႈ ဢမ်ႇဢၼ်လူမ်ႈၶႃႈလူး။ ၸႂ်ႈယဝ်ႉ။ ႁဝ်းတႄႉ ၵူဝ်ၵူၼ်းႁၢင်ႈလီၶဝ်တႄႉတႄႉ။ ႁဵတ်းၸိူင်ႉယိင်းၶဝ်ဝႃႈ ပီႈၵေႃႈႁွင်ႉၼွင်ႉဝႃႈၸၢၼ်းၼႆႉ ယိင်းၶဝ်ဝႃႈ ထုၵ်ႇၼိုင်ႈပိူၼ်ႈမိူဝ်းတွင်ဝႃႈ ၶေႃႈတွင်ပိူၼ်ႈမိူဝ်းတမ်း ၶွင်ငိုၼ်းၶွင်ၶမ်းမႃးတဵင်ႈၸဝ်ႈ ပီႈဢမ်ႇၶႂ်ႈလၢတ်ႈတႃႇသဵင်ၶမ်းႁၵ်ႉဢိူဝ်ႈ။ မႃးၶႃႈယဝ်ႉ ၵေႃႈဢမ်ႇႁူႉငဝ်းႁူႉႁၢင်ႈၼႆႉ ယႃႇလၢတ်ႈၶႃႈလႄႈ ၸိူင်ႉၼၼ်တႄႉၼႆ။ ၶႃႈၼႆႉတႄႉၼႆ သူယႂ်ႇမႃးၼႆႉၼႆ တမ်ႈပႆႇမီးၽႂ်မႃးလၢတ်ႈတေႃႇၶႃႈၼႆ ပဵင်းႁႂ်ႈပီႈသၢဝ်ၶဝ်မႃးလၢတ်ႈတေႃႇမိူဝ်ႈၼႆႉၼႆ ၵွပ်ႈပိူဝ်ႈဝႃႈ လႄႈ ဢွၼ်တၢင်းတၢင်းဢွၼ်တေႃႇလႄႈမႃးၼႆ ၵွပ်ႈပိူဝ်ႈလၢတ်ႈဢဝ်ၶိူင်ႈသူပ်းလႄႈ ၶိူင်ႈပၢၵ်ႇ ၶိူင်ႈမၢၵ်ႇလႄႈ ၶိူင်ႈတူၼ်ႈ ၶိူင်ႈမူၼ်ႈလႄႈ တၢင်းပျေႃႇသေလႄႈ ၸင်ႇလၢတ်ႈတေႃႇႁဝ်းၶႃႈယဝ်ႉၼေႃႈ။ ၼၼ်ႉတႄႉ ပီႈတႄႉ တႄႉလၢတ်ႈၼင်ႇႁိုဝ်ဝႃႈၼင်ႇၼၼ် ပီႈႁဝ်းတႄႉ ဢမ်ႇသူင်ႇတႂ်ႈတႅပ်း ဢမ်ႇၺွပ်းတႂ်ႈတွင်း ၵွင်တႂ်ႈယိူဝ်ႈ ဢမ်ႇသွၼ်ႉတႂ်ႈပဵၼ်သိူဝ်းၼၢင်း ပႃးလုၵ်ႈပႃးၼၢင်း ဢမ်ႇပႆႇသင်သိုင်ႇလႄႈၼၢင်းဢိူၺ်း တႃႇမီးၵႃႈသိုင်ႇလႄႈ။ ႁဝ်းယူႇမိူဝ်ႈလိၼ်ၵိၼ် တႆးၽႃႉၼင်ႇၵၼ်ၼႆ ပီႈဢိူၺ်း ပီႈသမ်ႉဝႃႈ သူင်ႇတၢၼ်ႇႁိုဝ်ၵေႃႈ ၼႅပ်းတႂ်ႈတွင် လွင်ႈတႂ်ႈသၢတ်ႇၵၢတ်ႇလိၼ် ထူမ်ႈၵေႃႈထူမ်ႈ ထူမ်ႈၵေႃႈၼမ်ႉၶူင်း ၸၢင်ႈမွၼ်ၼွင်း ပီႈၼွင်ႉႁၢင်ႈလီၶဝ်ၵေႃႈ။ ၸႂ်ႈဢႃႈ ပေႃးတေဢမ်ႇပေႃးၵႂႃႇဢဝ်သၢႆးၼမ်ႉပၢင်ၼမ်ႉၶူင်းၶဝ်ႈမႃးလေႃးလႄႈ ပီႈ ၶိုၼ်းၶႅမ်ႉၶႅမ်ႉလႄႈ ၶႅမ်ႉၶႅမ်ႉၶႅမ်ႉၼႃႇ ႁဝ်းလႆႈငိၼ်းၼၼ်ႉၼႃႇ ဝူင်ႈပုၼ်ႉၼၼ်ႉတႄႉ မိူင်းၵၢၼ်မိူင်းၵၢဝ်ၼႃႇၶႃႈဝႃႈ ၼၢႆးဢၼ်ယူႇတၢင်းၼၼ်ႉ ႁၢင်ႈလီႁၢင်ႈလဝ်ဢၼ်ၼႆႉ ၸွင်ႇပိူၼ်ႈမိူဝ်းထၢမ်မႃးႁိုဝ် ၵေႃႈမိူဝ်းထၢမ်ၼႆ ၸတိယတႄႉၵေႃႈၼႆ ပီႈတႄႉၸႂ်ဢမ်ႇလီ ၶေႃးၵူဝ်မႂ်းဢႃႈ။ မႃးၶႃႈယဝ်ႉ မႃးၶႃႈယဝ်ႉ မီးႁဝ်းဝႆႉၶႃႈၼေႃႈ ငိၼ်းၶဝ်ၼႆ ပိူၼ်ႈဢုပ်ႇၵၼ်ၵႂႃႇၸွမ်းတႃႈၸွမ်းတၢင်း ၵေႃႈဢမ်ႇလႆႈၸွၼ်ငိၼ်းၵူၺ်း ဢမဵဝ်း လုၵ်ႈမေးၵူၼ်းၽၢၼ် မီးၸိူဝ်ႉၸၢတ်ႈၸိူဝ်ႉၶိူဝ်း မီးပီႈမီးၼွင်ႉ မီးၸဝ်ႈမီးၽူဝ် ဝၢင်းၼႆ ၸွၼ်လႆႈထွမ်ႇလႆႈငိၼ်းပိူၼ်ႈၵႂႃႇၸွမ်းထဵၼ်ႈတႃႈသႂ်တၢင်းၼႆ လႆႈငိၼ်းဝႃႈ မဝ်ႁၢင်ႈလီဢၼ်ပီႈၼွင်ႉမိူင်းၵႆ သထေးဢၼ်ၶဝ်ၸိူဝ်းၼၼ်ႉၼႆ ဢလူဝ်းၼႆ ပိူၼ်ႈလႆႈၵႂႃႇလၢတ်ႈၵႂႃႇၵဝ်းၵၼ်ႁေလႄႈၼႆ လႆႈၵႂႃႇတွင်ႈၵႂႃႇထၢမ်ၼႆ လုၵ်ႈမေးဢၼ်ဝႃႈၼၼ်ႉ ပိူၼ်ႈတေသမ်ႉပေႃးတေမိင်ႇၵလႃႇသွင်ႇဢၼ်ၼၼ်ႉၼႆ ဢလူဝ်းၼႆ ၸႂ်ႁဝ်းတႄႉၼႆ သမ်ႉပေႃးဢမ်ႇလီႁၢင်ႈဢိူဝ်ႈၼႆ သမ်ႉပေႃးၶႂ်ႈပဵၼ်ႁဵတ်းၽေးဢၼ်ႁေၸိုမ်းၼႂ်းဢွင်ႈမိုဝ်းႁင်းၵေႃႉလဵဝ်ၶႃႈဢိူဝ်ႈၼေႃႈ။ ပိူၼ်ႈၶႂ်ႈဝႃႈၸိူင်ႉၵေႃႈဝႃႈ ပိူၼ်ႈၶႂ်ႈၵဝ်ၵေႃႈၸိူင်ႉၵေႃႈ ႁႂ်ႈပိူၼ်ႈၵဝ်ၽႃႉၽႃႇဝူင်ႈၵၢင် ႁဝ်းၵေႃႈၼင်ႈသုတ်းလႅၼ်ၼႆၵေႃႈ ၸၢင်ႈပဵၼ်ၵၼ်ဝၼ်းၸဝ်ႉၸဝ်ႉၼႃႇၶႃႈဢိူဝ်ႈ။ ဢၼ်လႅၼ်တႄႉၼွင်ႉဝႆႉၶႃႈ ပီႈဢိူၺ်းၼႆ ဢၼ်ဝႆႉလႅၼ်ႁႆႈလႅၼ်ၼႃးဝႆႉၶႃႈ ပေႃးဝႃႈၸၢတ်ႈၼႆႉတႄႉ ဢၼ်ဝႆႉၶႃႈ လွင်ႈတၢင်းလႅၼ်။ ပေႃးထၢင်ႇၼွင်ႉၶဝ်ဢမ်ႇလႅၼ်ႁဝ်းဝႃႈၼႆတႄႉ မိူၼ်ၼင်ႇသူၼႆႉ သင်ပဵၼ်ငိုၼ်းၶမ်းၵေႃႈ ပိူၼ်ႈမေႃသႂ်ႇထူင်ယဝ်ႉ၊ သင်ပဵၼ်လူင် မီးၸုမ်ႇသိူဝ်လၢႆး၊ သင်ပဵၼ်ၵႂၢႆး ပိူၼ်ႈပိုၵ်ႉသႃႇၽႆး လိၼ်သၢႆး ပေႃးငီႈမႃးႁိုင်ယဝ်ႉ၊ သင်ပဵၼ်လွင်ႈသႂ်ႇ သင်ပဵၼ်ဢမဵဝ်းလွင်ႈသႂ်ႇၶဝ်ႈယႂ်ႇ ဢိင်မႃးၵူၼ်းၽွမ်ႉၵၼ်သိုဝ်ႉယဝ်ႉယဝ်ႉၼႃႇ။ သူၼႆႉ သင်ပဵၼ်ဢမဵဝ်းမၢၵ်ႇၵူၺ်ႇပွင်ႇတိၼ်ၽဝ် ယင်းမီးႁူးၵေႃႉ သုပ်းၵၵ်းလေႃးၵိူဝ်လႄႈၶႃႈမႂ်း ႁဵၼ်းၼႆႉ။ မႃးၶႃႈယဝ်ႉ ပီႈဢိူၺ်းၼႆ ၼၼ်ႉၵေႃႈ ပီႈထွမ်ႇၵႂၢမ်းပိူၼ်ႈယဝ်ႉၼေႃႈၼႆ ဢလူဝ်းၼေႃႈ ထွမ်ႇၵႂၢမ်းပိူၼ်ႈပဵၼ် ဢလူဝ်းၼႆ ဢမဵဝ်းထွမ်ႇၵႂၢမ်းပိူၼ်ႈ ဢၼ်ဝႃႈတႄႉၼႆ ဢမ်ႇၸၢင်ႈဝႃႈၼၼ်ၼေႃႈ ႁဝ်းတႄႉ ဢမ်ႇထွမ်ႇၵႂၢမ်းၽႂ်ၼေႃႈၼႆ ဢဝ်ၵၢင်ၸႂ်တေဝႃႈၵေႃႈယဝ်ႉၼႆ ဢၼ်ပီႈၼွင်ႉသထေးၶဝ်လၢတ်ႈၼႆႉတႄႉ ထွမ်ႇၵႂၢမ်းပိူၼ်ႈၼႆၼေႃႈ ပိူၼ်ႈဝႃႈတႄႉၼႆ ဢလူဝ်းၼႆ လွင်ႈတၢင်းပႅတ်ႉတၢင်းလႅၼ်တႄႉၼႆ ႁဝ်းတႄႉ ဢမ်ႇတွၼ်ႈမီးၼႆ ပီႈၼွင်ႉသထေးၶဝ်ၼႆႉ မေႃၵိူမ်း မေႃလိူမ်ႈ မေႃယွမ်ႉၸႂ်ပိူၼ်ႈၼႃႇၼႆ မေႃယွမ်ႉၸေႇတၼႃႇၼႃႇၼႆ ၵေႃႈဢမ်ႇပေႃးလႆႈၸႂ်လီ ဝၼ်းၸူဝ်ႈၵႅပ်ႉၸူဝ်ႈၵမ်းၸူဝ်ႈယၢမ်း မိူဝ်ႈလႆႈလၢတ်ႈတွၼ်ႈၵူၺ်းၼႆ ပေႃးပူၼ်ႉသေဢဝ်ၵႂႃႇ ၶႂႃႇသေဢဝ်မိူဝ်းတႄႉၼႆ ၵေႃႈဢမ်ႇပေႃးလႆႈတၢင်း ၸွၼ်ႁၼ်ဢဝ်ႁွႆးလင်မၼ်းၵူၺ်းၼႆ ၸဝ်ႈၵေႃႈဢမ်ႇပေႃးလႆႈတၢင်းႁၼ်ဢဝ်ၵွင်ႈငဝ်းၼင်ႇၼႆၼမ်ၵူၺ်းၼေႃႈ။ ဢေႃႈ ပေႃးၼၼ် ၼွင်ႉၶဝ်လႆႈဢၢၼ်းႁႂ်ႈပဵၼ်တီႈလၢတ်ႈတီႈၸႃတီႈမူၼ်ႈတီႈၶူဝ် ဢၢၼ်းႁႂ်ႈပဵၼ်ပေႃႈသၢင်ႇမႄႈသၢင်ႇၼႃႇ ပၼ်ၼၼ်။ တွၼ်ႈတႃႇဝႃႈ ၽၢႆႇတၢင်းႁဝ်းတႄႉ ဢမ်ႇဝႃႈၶႃႈၼႃႇၼေႃႈ ပီႈသၢဝ်ၶဝ်ၶႃႈၼႆ ၸိူင်ႉၼၼ်တႄႉၼေႃႈ ၼမ်ႉၵတ်းလႄႈၸွင်ႇ ၼမ်ႉၶုၼ်လႄႈၸွင်ႇ ၽႂ်ႁူႉၼႂ်းၸႂ်ၸွင်ႇလၢတ်ႈၶႃႈၼႃႇၼေႃႈ ၸိူင်ႉၼၼ်တႄႉ။ ဢၼ်ၼၼ်ႉ တႃႇႁဝ်းတႄႉ သူးတွင်းလွင်ႈ မွၵ်ႇၶႆႈပေႃးၺႃးၼွင်ႉၶဝ် ၼႆႉ တေဢွၵ်ႇဝႃႈၼႆ ၸဵၼ်းၸႃးဢဝ်တႄႉၼႃႇ။ ဝႃႈၶႃႈယဝ်ႉ ပီႈသၢဝ်ၶဝ်တႄႉ သူးတွင်းလွင်ႈမွၵ်ႇဢၼ်ၼႆႉ ထွၵ်ႇပႅတ်ႈၸွမ်းၽူႈလႅၼ်ၵျွင်းလႄႈ တွၼ်ႈတႃႇပႃႈၽႂ်တၢင်းႁဝ်းၼႆႉၼႆ ဢလူဝ်းၼႆ သူးတွင်းလွင်ႈမွၵ်ႇဢၼ်မၢင် ဢလူဝ်းၼႆ သူးတွင်းလွင်ႈမွၵ်ႇၶဝ်တႅၵ်ႇ ပေႃးသဵင်ႈသၢမ်ၶၢႆး ၸၵ်းၸႃႇတွင်ႉတူဝ်လႆႈ ပေႃးသဵင်ႈ 10 သႅၼ် မွၵ်ႇၶူဝ်းဝၢင်းလႅၼ် ပေႃးသဵင်ႈသၢမ်ယုမ်ႇ ၵႅမ်ႈၵုမ်းလႆႈတၢင်းၵၼ်ယူႇၼေႃႈ။ လႆႈ ပေႃးမိူၼ်ၼင်ႇတၢင်းလၢတ်ႈ ပေႃးမႃးမိူၼ်ၼင်ႇတၢင်းဝႃႈ ၽီဝူင်ႈၵူၼ်းၸူးမႃး ၶႃႈမၢၵ်ႈပိူၼ်ႈ ႁႄႉၼႆႉၵေႃႈ ဢၼ်ၼႆႉ ဢၼ်မိူၼ်ၶႃႈၼႆ မိူဝ်ႈလဵဝ်တႄႉဝႃႈ ဢၼ်မိူၼ်ၼႆ ပေႃးမိူဝ်းၵႂႃႇသေ တၢင်းႁိူၼ်းတၢင်းယေးၼႆတႄႉၼႆ ႁဵတ်းသင်ႁၼ်သဵၼ်ႈတၢင်းမႃးထႅင်ႈယူႇၼေႃႈၼႆ ယူႇသမ်ႉမႃးၵူဝ်လႆႈၺႃးယဵပ်ႇၼၼ်ႉယဵပ်ႇ တၢင်းႁူၵ်းတၢင်းႁၢမ်းၼႆၶႃႈၼႆ။ တွၼ်ႈတႃႇႁဝ်းတႄႉၼႃႇ သမ်ႉမႃးၽၢတ်ႇၵႂႃႇယၢၼ်ၵႂႃႇၼႆၵေႃႈ မူႇၶူႈၵေႃႈ တေပဵၼ်ၼႆ မိူဝ်ႈႁိုဝ်းၼႆၵေႃႈ ပီႈတေလႆႈၼွၼ်းၽၼ်ၵူမ်တၼ်သဵင်ႈ ဢပျၢင်ႇလွင်ႈတၢင်းႁႃႁဝ်းပီႈၼွင်ႉ ႁိုဝ်ႁိုဝ်ၼႆၵေႃႈ ၼမ်ႉပတ်ႉၵေႃႈ ဢမ်ႇပၼ်ႁႂ်ႈလႆ ၾႆးမႆႈၵေႃႈ ဢမ်ႇပၼ်ႁႂ်ႈမၼ်းလုၵ်ႉမၼ်းသုမ်း ဢၼ်တၢင်းႁၵ်ႉတၢင်းပႅင်းႁဝ်းၼႆႉၼႃႇ။ ဝႃႈၶႃႈယူဝ်ႉ မီးၸူမ်းမီးၵၢၼ်းဝႆႉၶႃႈယူဝ်ႉၼေႃႈ။ တႄႉၶႃႈ ၼၼ်ႉ ပိူၼ်ႈၼၼ်ႉ မႃးလမ်းမူတ်းသႂ်ႇတႄႉၶႃႈၼႆႉၼႆႉၼႃႇ။ ၵႂၢႆးထဝ်ႈၼႆႉ ဢိုပ်းၵဵင်ႇယူႇ မၼ်းယူႇဝႃႈ။ ၵူၼ်းၼၼ်ႉ ထမ်းၵူၼ်းၼၢင်းၼႆႉ ပေႃးဝႃႈၼွင်ႉၶဝ်ၵေႃႈ လွတ်ႈတႄႉမႃး မႃးၼၼ်ႉတႄႉ ၸွမ်းၼင်ႇဢၼ်ႁဝ်းပီႈလႄႈၼွင်ႉ လႆႈလၢတ်ႈတေႃႇၽူဝ်ၸိူင်ႉၼၼ် မိူဝ်ႈၼႆႉဝၼ်းၼႆႉၼႆႉ ႁဝ်းၵေႃႈမၢတ်ႈမၼ်းၼႆႉ ပဵၼ်တီႈ မိူၼ်ၼင်ႇၵွင်းမူးသူ ၵွင်းမူးႁဝ်းလႄႈ ႁဝ်းလႆႈၸေႃႉဝႆႉ တီႈဝႆႉတင်ႈဝႆႉဢၼ်မႂ်ႇမႂ်ႇၼႆႉ ၵေႃႈပွၵ်ႈၼႆႉ ၶၢဝ်းၼႆႉၼႆႉ ႁဝ်းလႆႈၶိုၼ်းၶဝ်ႈလၢမ်းၵႅၼ်ႇ မိူဝ်းတၢင်းၼၼ်ႉတၢင်းၼႆႉၵွၼ်ႇၼႃႇ။ လွတ်ႈတႄႉ ပီႈသင်ၼႆႉ တွၼ်ႈတႃႇဝႃႈ ၽႂ်ၼွင်ႉတႄႉ လွတ်ႈဝၢၼ်ႈလွတ်ႈ လွတ်ႈၶေႃး သမ်ႉဝၼ်းပွတ်းမႆႉလႆႈ ၼမ်ႉတိင်းၼွင်ႉ ဢဝ်လႆႈၵႂႃႇတူၵ်းတီႈၵၢင်ၶွင်ႇ မီးၵေႃႉၵဵပ်းဢဝ်ၶႃႈၼႃႇ။ တီႈၼႆႈ ၶႃႈဢဝ်ၵႂႃႇၼွင်ႉ လႄႈ ပဵၼ်သင်တႄႉ ၶိင်းလႆႈမႃး ၶႂ်ႈလၢတ်ႈၶႅၼ်ႇဝႆႉမႃး လၢတ်ႈၶႅၼ်ႇၵႃႈ ၶိင်းလႆႈမႃး ၶႂ်ႈဢဝ်ယူႇဝႅတ်ႉလႆႈဢဝ် ပီႈၼွင်ႉမိူင်းၵႆ ပိူၼ်ႈဝႃႈ ထွမ်ႇၵႂၢမ်းၵၢင်လႂ်ၸၢင်ႈၶႄႈမဝ်း ထွမ်ႇၵႂၢမ်းႁဝ်းၸၢင်ႈၶႄႈပဵၼ်ဝႃႈၼေႃႈ။ ၸိူင်ႉၼၼ်တႄႉၼႆ ၵၢင်ၸႂ်ပီႈၼွင်ႉမိူင်းၵႆၶဝ်တႄႉ တေႃႈလဵဝ်တႄႉ သူပ်းဝႃႈၸႂ်တႄႉ ဢမ်ႇပႆႇႁူႉႁၼ်ၼႆၼေႃႈ။ တွၼ်ႈတႃႇပႃႈၽၢႆႇတၢင်းႁဝ်းတႄႉၼႆ ႁဝ်းတႄႉၼႆ ဢၼ်လၢတ်ႈဢဝ်တိင်းမၼ်း ၵၢၼ်ဢဝ်တိင်း တိုင်ၸႂ်ႁႂ်ႈပဵၼ် ၸွင်ႇလၢတ်ႈလႆႈၼေႃႈ ႁဝ်းတႄႉ။ ၸူမ်းယဝ်ႉ ၸူမ်းဢႃႈ ၶမ်းၵူၼ်းၼင်ႇယူႇၼၼ်ႉတႄႉ ပေႃးဝႃႈၼွင်ႉၶဝ်ဢဝ်မိူၼ်ၼင်ႇတၢင်းလၢတ်ႈမၼ်း မိူၼ်ၼင်ႇတၢင်းဝႃႈမၼ်းတႄႉ တွၼ်ႈတႃႇႁဝ်းၵေႃႉပီႈတႄႉ ပဵၼ်ၸိူင်ႉႁိုဝ်ၼႆၵေႃႈ ဢမ်ႇသုတ်းပဵၼ်တိုၵ်းၵေႃႈ ဢၼ်လင်ၵမ်ႉမၼ်း ဢၼ်ပဵၼ်ၵၢမ်ႇၸိူင်ႉႁိုဝ်ၼႆၵေႃႈ ဢၼ်လင်ၵမ်ႉမၼ်းၶိုၼ်း သမ်ႉဝႃႈ ၽႃႉၽၢပ်ႇယဝ်ႉ လုမ်းသုမ်းၵၼ်ၼိူဝ်မိူင်း တၢႆၵေႃႈ ၸႃႉႁၵ်ႉသူၵေႃႈ လိုမ်းၸႂ်ၵႂႃႇၶွင်ၼႃႇၸဝ်ႈ။ ဢၼ်ၼႆႉၵေႃႈ ပီႈၼွင်ႉမိူင်းၵႆဢေႃႈၼေႃႈ ပေႃးဢၼ်ၼႆႉ တွၼ်ႈၶဝ်ၼႆႉတႄႉၼႆ ပေႃးဝႆႉၽႂ်ႁဝ်းတႄႉၼႆ လၢတ်ႈတႄႉၼႆ လၢတ်ႈၼႆၵေႃႈ ၵေႃႈဢမ်ႇပေႃးလႆႈဢဝ်တၢင်းမဝ်းၵဝ်ႇၼႆၵေႃႈ ၵေႃႈဢမ်ႇပေႃးလႆႈဢဝ်တၢင်းဢူၼ်ဢဝ်ၼႆ ၵွပ်ႈပိူဝ်ႈဢၼ်ႁဝ်းတႄႉၼႆ ၶမ်ႈဝၼ်းၼႆႉ ၶမ်ႈဝၼ်းၼႆႉ တွၼ်ႈၶိုၼ်းၼႆႉၼႆ ၵွပ်ႈပိူဝ်ႈလႆႈသၢင်ႈတၢင်းတေႃႇ လႆႈမႃးထူပ်းၺႃးႁၼ် ပီႈၼွင်ႉမိူင်းၵႆၶဝ်ၼႆၵေႃႈ ၸူမ်းတႄႉ ပဵၼ်ဢၼ်ၸူမ်းသိူဝ်းၼႆ လႆႈလၢတ်ႈတေႃႇၵၼ်ၵႂႃႇၼႆၵေႃႈ ၸွႆႈဢဝ်သူင်ႇ ၸွႆႈဢဝ်သိုၼ်းၼႃႇၼႆ ပေႃးမိူဝ်းတၢင်းႁိူၼ်းတၢင်းယေးၵၼ်ၼႆ ၼၼ်ႉၵေႃႈ မီးလုၵ်ႈမီးမေးၼႆၵေႃႈ ယႃႇမိူဝ်းတေႃႇတႆႇၶႆႈထိုင်ၼႃႇၼႆ ပိၵ်ႉသမ်ႉဝႃႈမိူဝ်းၼႆၵေႃႈ ပိၵ်ႉသမ်ႉဝႃႈမိူဝ်းၼႆၵေႃႈ ယႃႇမိူဝ်းၶွင်ႉတေႃႇၵုတ်ႇ ယႃႇမိူဝ်းသူႇတေႃႇၶမ်ၼႃႇ ပီႈလူဝ်ႇၵွတ်ႇၶေႃးထၢမ် ယႃႇလၢတ်ႈၼႃႇ။ လၢတ်ႈသေၶႃႈ မၼ်းမီးၽႂ်လႄႈၼေႃႈ မီးၽႂ်လႄႈၶႃႈ ၵူၼ်းၼၼ်ႉ မီးတႄႉၶႃႈ။ မီးတႄႉ။ ယႃႇလႅၼ်ၶႃႈၼႃႇ။ လႅၼ် ပေႃးၼၼ်ၼေႃႈ တေဢၼ်ၸိုဝ်ႈၸႂ်လႄႈ ပေႃးမႃးတွင်ႈမႃးထၢမ်။ ဢၼ်ၼၼ်ႉတႄႉၼႆ ယဝ်ႉၼႆတႄႉၼႆ ၵိၼ်ၶဝ်ႈၵေႃႈ ၵိၼ်တႃႇလဵဝ် ၵိၼ်ၶဝ်ႈၵိၼ်ၵမ်းလဵဝ် တေဢိမ်ႇတႄႉၼွင်ႉတႄႉ ဢမ်ႇဝႆႉၸိူင်ႉၼၼ်ဝႃႈၶႃႈၼႃႇ။ ပွၵ်ႈၼႃႈၶႃႈ လိုၼ်းၸၢင်ႈမီးၶႃႈၼႆ ထုၵ်ႇလီပဵၼ် ပဵၼ်ၼႆၵေႃႈ မဵဝ်းၼႆႉတႄႉ ပိူၼ်ႈၼွၼ်းၼႄၸဵၼ်းၸႃး ပိူၼ်ႈၼင်ႈၼႄၸဵၼ်းၸႃးၶႃႈၼႆ ပိၵ်ႉသမ်ႉဝႃႈ ၵိၼ်ၶဝ်ႈၵမ်းလဵဝ် ၸွင်ႇဢိမ်ႇၶႃႈ ပီႈၼွင်ႉမိူင်းၵႆဢိူၺ်း။ လွၵ်းလႅၵ်ႈ ဢၼ်ၼႆႉၼႃႇ လွၵ်းလႅၵ်ႈ။ ပႆႇလႆႈၸဵၼ်းၸႃး ၵူဝ်မီးမေးၵမ်ႇၶဵၼ်ၼွႆႉမၼ်းၵေႃႈ ၵေႃႈတေဢဝ်ၵမ်းလဵဝ်ၵေႃႈလႆႈ ၶိင်းၼႆႉလႄႈ ဢဝ်ၵမ်းလဵဝ်ၵေႃႈလႆႈ ဢဝ်ၶိင်းၼႆႉတႄႉ ၵမ်းပႆႇဢဝ်ဢိတ်းမၼ်းၼႆႉ ၸိူင်ႉၼႆၵေႃႈလႆႈ ၵႂႃႇၼႂ်းႁဝ်းၵဵၼ်ၼၼ်ႉလႄႈ ထဝ်ႈၵႄႇၼၢင်းမေႃႈ ထဝ်ႈၵႄႇဢဝ်ၺႃးမဝ်ၵႄႇ ၼၢင်းမေႃႈၵေႃႈ သီႇလဵမ်ႇၶျွမ်ႉလႄႈ ၶီႇလေႃႉပႆလိၼ်ၵႃႈၵူၼ်းယိင်း။ ထၢမ်ၵူၼ်းၼၢင်းလီ ထၢမ်ၵူၼ်းၼၢင်းလီဢႃႈ။ ဢေႃႈၶႃႈ။ ၼႆႉတႄႉၼႃႇ ၼွင်ႉၵေႃႈထွမ်ႇၼႃႇ ပီႈလၢတ်ႈပၼ်ၼွင်ႉၼႃႇ။ ဢေႃႈၶႃႈ ထွမ်ႇတဵမ်ၵႆႈၶႃႈ တဵမ်မိူဝ်ႈပႆႇလၢတ်ႈၼႆႉၶႃႈ။ ႁဝ်းတႄႉ ၵူပ်းၵိၼ်လိူၼ် ႁဝ်းပႂ်ႉတူၺ်းမိူဝ်ႈမိူၼ်ၶၢႆးၼႃႇ၊ ၽႃၵိၼ်ၵူၼ်း ႁဝ်းပႂ်ႉတူၺ်းမိူဝ်ႈမိူၼ်ဢိၼ်၊ ၵူၼ်းလူင်လၢတ်ႈၵႂၢမ်း ၼင်ႇၵၼ်ၶႅင် ႁဝ်းပႂ်ႉတူၺ်းမိူဝ်ႈၶဝ်သမ်ႉၶိုၼ်းၶိုၼ်ႈယဝ်ႉတႄႉၼႃႇ။ ႁဝ်းတေလႅၼ်ၼွင်ႉ ၼွင်ႉတေလႅၼ်ႁဝ်းၼႆ ယၢမ်းၼၼ်ႉပႆႇတူၺ်းၵႃႈ ႁဝ်းတေပဵၼ်ၼႆၵေႃႈ ပေႉၸႂ်ၼႆဢဝ်လႄႈ။ ႁဝ်းတေပေႉၸႂ်ၵႃႈ ပေႉပႃးတူဝ်ဢၼ်ၼႆႉၼႆ ဢမ်ႇႁူႉလႄႈၼႆ တေႃႈလဵဝ်တႄႉဝႃႈၵၼ်ၼႆ ဝႃႈတႄႉၵေႃႈၼႆ ဢမ်ႇၸႂ်ႈပွၵ်ႈၵၼ်လႄႈ တွၼ်ႈၶၢဝ်းၼႆႉၵေႃႈၼႆ ပွၵ်ႈၼႃႈၶႃႈ လိုၼ်းယင်း ပွၵ်ႈၼႃႈၼႃႈ မႄႈပႃႈလင်ၼႆ ပီႈသင်ၼႆ မိူဝ်းၵေႃႈမိူဝ်းလွႆးလွႆးၶႃႈၼႃႈၼႆ ဢၼ်ၶႃႈသင်ၼၼ်ႉ ယႃႇလိုမ်းၶႃႈၼႃႈၼႆ ပေႃးပီႈလူဝ်ႇၶဝ်ထၢမ်တၢင်းႁိူၼ်းတၢင်းယေးၼႆ ယႃႇပေလၢတ်ႈဢဝ်ၶႃႈၵႃႈၼႆ ၸွႆႈသူင်ႇၸွႆႈသိမ်း ပေႃးၵႂႃႇလႄႇၼႆ ႁဝ်းၵႂႃႇလႄႇႁႆႈၵႂႃႇလႄႇသူၼ်ၼႆ ယႃႇပေဝႃႈမႃးလႄႇႁိူၼ်းႁဝ်းၶႃႈၼႃႈၼႆ မဵဝ်းၼၢင်းယိင်းမီးၽူဝ်ပဵၼ်တီႈၵူၼ်းၶူဝ်ယွၵ်ႇလဵၼ်ႈ ပီႈၼွင်ႉမိူင်းၵႆၼႃႈၼႆ ၸိူင်ႉၼၼ်တႄႉ တၢင်းလၢတ်ႈတၢင်းဢၼ်ၼႃႇ ဢၼ်ၼမ်ၶႅမ်ႉၶႃႈၼႃႈၼႆ ပေႃးလၢတ်ႈၸိူင်ႉၼႆၵေႃႈ လီတွင်းၶႃႈၵႃႈ ယႃႇလိုမ်းၶႃႈၼႃႈ။ လိုမ်း လိုမ်းၸႂ်ပၢၵ်ႇ လိုမ်းႁဵင် မိုဝ်းသႅၼ်ၼႆႉ ၼေႃႈ သင်ႁဝ်းမိူဝ်းၸွမ်းတၢဝ်ႉၸွမ်းတၢင်းၼႆၵေႃႈ မိူဝ်းၶီႈလူးတေႃႇၵုတ်ႇ မိူဝ်းသူႇတေႃႇၶၢမ်ႈ ထၢင်ႇဝႃႈ မိုၼ်ႇၵူၼ်းသႅၼ်ၵူၼ်း သိုဝ်ႉမႃးထၢမ်ဝႃႈ ပီႈတိုၼ်းလၢတ်ႈယဝ်ႉၼွင်ႉ။ ၸွမ်းမႃး ဝၼ်းၼႆႉ မိူဝ်းလွႆးလွႆးၶႃႈၼႃႈ ပီႈဢိူၺ်းၼႃႈ။ မိူဝ်းၼႃႈ ႁွင်ႉမိူဝ်းၼႃႈ။ ၼႃႈယုမ်ႉလီႁၵ်ႉ ၼႃႈၸၵ်းလီၸင်း ၼႃးဢွၵ်ႇထုၵ်ႇ လုၵ်ႈသၢင်ႇတေႃႇ ၼႃႈႁိူၼ်းသႃႇ ႁႃငိုၼ်းငၢႆႈ ၼႃႈႁိူၼ်းယၢႆႈ ႁႃငိုၼ်းယၢပ်ႇ ၼႃႈႁိူၼ်းယုင်ႈၵၢမ်ႇလူင်း ၼႃႈႁိူၼ်းပူင်းၽၢၼ်ႁၢႆႉ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆလႄႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈၵဵဝ်ႇလူၺ်ႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽိင်ႈထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း။ ၶႃႈၸၢႆးပဵၼ်မၢဝ်ႇ သမ်ႉပႆႇယၢမ်ႈမီးၸူး ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ် ထုၵ်ႇတႃလူးၵေႃႉၼိုင်ႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း။ ၶႃႈၸၢႆးပဵၼ်မၢဝ်ႇ သမ်ႉပႆႇယၢမ်ႈမီးၸူး ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ် ထုၵ်ႇတႃလူးၵေႃႉၼိုင်ႈ။ တူၺ်းတူၺ်းသေယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတေယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်း ပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်း ယွၼ်းၵႃႈၶိင်းၵႄႇၵႄႇ။ တူၺ်းတူၺ်းသေယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတေယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်း ပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်း ယွၼ်းၵႃႈၶိင်းၵႄႇၵႄႇ။ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်း ထႅမ်ႁႃပၼ်ၶႃႈႁဝ်း ၽႂ်ပေႃးမႅၼ်ႈၸႂ်ထုၵ်ႇတႃလူးၵေႃႉၼိုင်ႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း၊ ၶႃႈၸၢႆးပဵၼ်မၢဝ်ႇ သမ်ႉပႆႇယၢမ်ႈမီးၸူး ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ်ထုၵ်ႇတႃလူးၵေႃႉၼိုင်ႈ။ တူၺ်းတူၺ်းသေယႃႇပေႁႂ်ႈမၼ်းပဵၼ် ၵႃႈမဵဝ်းတီႈယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်းပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းၵႄႇၵႄႇ။ တူၺ်းတူၺ်းသေယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတီႈယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်းပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းၵႄႇၵႄႇ။ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ၊ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ၊ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ၊ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလုမ်ႈ တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း သိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ လုၵ်ႈလၢင်း ပီႈၼွင်ႉတႆး ၵွပ်ႈပိူဝ်ႈမၵ်ႉႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၵဵဝ်ႇၸႃးၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၽႃႇသႃႇၼမ်ဢုပ်ႇၵႂၢမ်း တၢင်းလၢတ်ႈတၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ၽႃႇသႃႇတူဝ်တႅမ်ႈ တူဝ်လိၵ်ႈတူဝ်လၢႆး တူဝ်လူတူဝ်တူၺ်း တူဝ်တႅမ်ႈတူဝ်တွင်း လိၵ်ႈလၢႆးတႆးႁဝ်း ဢမ်ႇဝႃႈတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ဢယေးယႂ်ႇၼႃႇ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ပိုၼ်ၽႄႈ ၵဵဝ်ႇလူၺ်ႈလွင်ႈၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ဢမ်ႇဝႃႈၵဵဝ်ႇလူၺ်ႈလွင်ႈပၢႆးမွၼ်း တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပိတ်ႉၸေးဢယေးယႂ်ႇ ၶွင်ၶိူဝ်းတႆးႁဝ်း ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ တေၶဝ်ႈၼႃႇလီႇၵွင်မွင်းယၢမ်းမႃး လႆႈထွမ်ႇလႆႈယိၼ်း ၵူၼ်းၵၢပ်ႈပၢၼ်ၵဝ်ႇ တီႈပိူၼ်ႈၵဝ်းလဵၼ်ႈၵၼ်ၼႄႇ ၵဝ်းၵၼ်တႄႉၼႄႇ ဢုပ်ႇသၢဝ်ၼႄႇ ဢုပ်ႇမၢဝ်ႇၼႄႇ ၼၼ်ႉၶႃႈယဝ်ႉ။ ယဝ်ႉၵေႃႈ လႆႈထွမ်ႇသဵင်ၵွင်သဵင်မွင်း ၶွင်တႆးႁဝ်းပႃး ၼမ်ႉၵႂၢမ်းပုၵ်ႈတီႈၼိုင်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ မၢဝ်ႇႁၢတ်ႇၼႃႇ ၸိုဝ်ႈၵႂၢမ်းပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ တေဢဝ်မၢဝ်ႇဢဝ်သၢဝ် မႃးၽၢၵ်ႇတွၼ်ႈပၼ်ပီႈၼွင်ႉတႆးႁဝ်းၶႃႈ ၵူႈတီႈၵူႈတၢင်းဢေႃႈ။ ၸိူဝ်းၸမ်ႉပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၵူမ်ႈၵွမ်ႈၼွမ်းဝႆႈမႂ်ႇသုင်တၢင်း လႅင်းယူႇထုပ်ႉပႃးၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး သျႄးပၼ်ၼမ်ၼမ်ၼေႃႈ။ တၢင်းလႅင်းၾဵတ်ႉပုၵ်ႉ တႆးထႆး တၢင်းယူႇထုပ်ႉ ၸႃႉၸိူဝ်းၼႆႉၼေႃႈ တႆးၵေႃႈတႆးသေတဵမ်ယဝ်ႉဢႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢႃးၵူဝ်း ႁႂ်ႈၼဵၵ်းတီႈဝႃႈတိတ်းတၢမ်းၼၼ်ႉဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈၸွႆႈၵၼ်ပိုၼ်ၽႄႈ တေလႆႈၸွႆႈၵၼ်သိုပ်ႇသၢၼ် ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေလႆႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း လွင်ႈမႂ်ႇမႂ်ႇတီႈပဵၼ်ဢယေးယႂ်ႇ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆးၵေႃႈ မေႃယူႇၸွမ်းၵၢပ်ႈၸွမ်းပၢၼ်ၵႂႃႇၼႃႈ မေႃလဵပ်ႈႁဵၼ်းႁူႉ မေႃဝၵ်ႉမေႃတၢဝ်းၵႂႃႇၼႃႈ ၵၢပ်ႈပၢၼ်ၵဝ်ႇၵေႃႈ ယႃႇပေပွႆႇပလၢင်ႇပဵၼ်ယုၵ်ႉယၵ်ႉယိူဝ်ႈယႃႉ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ယဵၼ်းပဵၼ်ၸိူဝ်ႉၶိူဝ်းပိူၼ်ႈၵႂႃႇၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇမီးၵၢပ်ႈပၢၼ်ၵဝ်ႇၵေႃႈ ဢမ်ႇမီးၵၢပ်ႈပၢၼ်မႂ်ႇ၊ ဢမ်ႇမီးၵၢပ်ႈပၢၼ်မႂ်ႇၵေႃႈ ဢမ်ႇမီးတီႈလီဢယေးယႂ်ႇ။ ၵွပ်ႈပိူဝ်ႈဝႃႈ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇပွတ်းႁွင်ႇပွတ်းၵၢင်ပွတ်းၸၢင်းသေတႃႉၼႆၵေႃႈ ၵိူတ်ႇၽင်ႁူၵ်းႁႄႈ ယူႇဝၢၼ်ႈမိူင်းလႂ် ၸိူဝ်ႉၶိူဝ်းလႂ်သေတႃႉၼႆၵေႃႈ ယႃႇပေလိုမ်းၶႃႈ ယႃႇပေလိုမ်းၵုင်ႇပေႃႈၵုင်ႇမႄႈသေလႄႈ ယႃႇပေလိုမ်း ၽိင်ႈထုင်းတၢင်းႁၢင်ႈလီ ၶွင်ပေႃႈၶွင်မႄႈ ၶွင်ပူႇၶွင်ၼၢႆး ယိင်းလႄႈၸၢႆး ၸၢႆးလႄႈယိင်း။ ႁဝ်းၵႂႃႇတူၵ်းယူႇဝၢၼ်ႈမိူင်းလႂ်ၵေႃႈ ဢဝ်ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၽိင်ႈထုင်းပၢႆးမွၼ်း ၸိူဝ်ႉၶိူဝ်းတႆးႁဝ်းၶႃႈ ဢဝ်ၸပ်းတူဝ်ႁဝ်းၵႂႃႇ ၵူႈတီႈၵူႈတၢင်း ဢဝ်ၸပ်းဢၵျၢင်ႉႁဝ်းၵႂႃႇ ၵူႈတီႈၵူႈတၢင်း ႁႂ်ႈပဵၼ်ဢလၢင်းပၢႆးမွၼ်း ၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ် ၸွႆႈၵၼ်သိုပ်ႇသၢၼ်တိုဝ်းၵမ် ယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵႂႃႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ တႃႇတီႈတေဢဝ်ၽႆးၸပ်းတဵၼ်းတႆး။ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆး ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ် 10 လွင်ႈ မိူဝ်ႈလဵဝ်ပဵၼ်လိူၼ် 10 လွင်ႈယဝ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸမ်တေဢွၵ်ႇဝႃႇၵေႃႈ ဢမ်ႇထိုင်လိူဝ်ၼေႃႈ ပီႈၼွင်ႉႁဝ်းၶႃႈ။ တႃႇတီႈတေၽႆးၸပ်းတဵၼ်းတႆးလႆႈ မီးဝၼ်းၸၼေႇ ဝၼ်းသဝ် တီႈ 28 လိူၼ် 10 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ တၼင်းလႃႇ ဝၼ်းၸၼ် တီႈ 30 လိူၼ် 10 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ ၶႅမ်ႉလီၼႃႇၶႃႈ သွင်လုၵ်ႈဝၼ်းၼႆႉ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵွပ်ႈပိူဝ်ႈဝႃႈ လိူၼ် 10 ပဵၼ်လိူၼ်ၵူပ်ႉ ပေႃးလပ်းတေလႆႈလပ်းၵိၵ်ႉ လိူၼ် 10 ပွင်ႇဝႃႈ တိုၵ်ႉယူႇၼႂ်းဝႃႇ 3 လိူၼ်ယူႇ။ ပေႃးလပ်းၵေႃႈ တေလႆႈလပ်း 15 ၶမ်ႈ တေၵႂႃႇလပ်းႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းပွၵ်ႉတႁူး ဝၼ်းပုတ်ႉ တီႈ 2 ၼႂ်းလိူၼ်ႁူဝ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 10 လွင်ႈ 15 ၶမ်ႈ ဝၼ်းၼၼ်ႉ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးပုၵ်ႈၸေႃႇၵူဝ်းၵႆႇတႆး ၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်း လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ တႆးဝၼ်းလိူၼ်လပ်း လိူၼ် 10 လပ်း ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းႁဝ်းၶႃႈ။ ဝၼ်းတႆးပႅတ်ႈယဝ်ႉၵေႃႈ ပေႃးဝၼ်းတႆးဢဝ်ၶိုၼ်းၵေႃႈ ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 3 ၼႂ်းလိူၼ်ႁူဝ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉႁဝ်းၶႃႈၵေႃႈ တေႁူပ်ႉထူပ်းထိုၵ်ႇၺႃး ယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 11 မႂ်ႇ ၶိုၼ်ႈ 1 ၶမ်ႈ ၵျႃႇသပတေး ဝၼ်းၽတ်း တီႈ 3။ ဝၼ်းၼၼ်ႉ တဵၼ်းထႅင်ႈၸုမ်းမႂ်ႇ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် တႅမ်ႈၼႃႇမၸိုဝ်ႈသဵင် ၵူႈၵေႃႉၵေႃႉ သႂ်ႇတီႈလႅမ်ႈတဵၼ်းတင်းသွင်လႅမ်ႈ။ ဝၼ်းၼၼ်ႉ ပိူၼ်ႈႁွင်ႉဝႃႈ ပုၵ်ႈၸေႃႇၵူဝ်းၵႆႇတႆးဢဝ်ၶိုၼ်း။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းပၼ်တႃႇသႃႇထု ဢၼုမေႃးတၼႃႇၸွမ်း ၸိူဝ်းၸႃႉႁဝ်းၶႃႈ ပဵၼ်ၵူၼ်းၼႂ်းမိူင်းၵူင်းၵၢင် ၵမ်ႇၽႃႇလေႃးၵ ၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ ၽွင်းယၢမ်းၵူၼ်းလႄႈၵူၼ်း ၼင်ႇၵၼ် ႁူပ်ႉထူပ်း ၽေးၼမ်ႉၽေးၼႂ်း ၽေးၼမ်ႉလုမ်ႈၼမ်ႉၼွင်း ၽေးၶဵၼ်ဢၼ်ႇတရႄႇ လွင်ႈလႂ်သေတႃႉၼႆၵေႃႈ ၵူၼ်းလႄႈၵူၼ်းၼင်ႇၵၼ် ဢမ်ႇယၢမ်ႈပၢႆႈပႅတ်ႈၵၼ် ဢမ်ႇယၢမ်ႈသေႇၼေႇတေႃႇၵၼ် မီးတၢင်းမဵတ်ႉတႃႇလူၺ်ႈၵၼ်။ ၸိူဝ်းၸႃႉမီးဢုၵ်ႉၸႃႇပိၵ်ႉၸေး မီးၶဝ်ႈမီးၼမ်ႉ ၵေႃႈလႆႈၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉတေႃႇၵၼ်လႄႈ မၢင်ၵေႃႉၵေႃႈလႆႈၸႃႇၵ ပိၵ်ႉၸေးငိုၼ်းၶမ်း မၢင်ၵေႃႉၵေႃႈလႆႈဢဝ် ၶိူင်ႈမိုဝ်းၶိူင်ႈၸၢၵ်ႈ ၸွႆႈထႅမ်တေႃႇၵၼ် လႆႈဢဝ်ဢဵၼ်ႁႅင်း ၸွႆႈထႅမ်တေႃႇၵၼ် ဢၼုမေႃးတၼႃႇသႃႇထုၶႃႈ။ ယဝ်ႉၵေႃႈ ယွၼ်းပၼ်ႁႅင်းၸႂ်ၸေႃႇ တေႃႇၸိူဝ်းၸႃႉလႆႈႁူပ်ႉထူပ်း တၢင်းတုၵ်ႉၶယၢပ်ႇၵိၼ်း ၼႂ်းပၢၼ်ပဵၼ်ၵူၼ်း ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၶီႈလိုတ်းလူမ်ႉသေတႃႉၼႆၵေႃႈ တေလူမ်ႉလၢႆၸၢတ်ႈလၢႆပၢၼ်သေတႃႉၼႆၵေႃႈ လၢႆပီလၢႆလိူၼ်သေတႃႉၼႆၵေႃႈ ယႃႇပေလိုမ်းၶႃႈၼေႃႈ။ သဵတ်ႈၸႃႇတြႃး မဵတ်ႉတႃႇတြႃး ဢဵၼ်ႁႅင်းၵႅၼ်ႇၶႅင် လူင်ႉလႅၼ်ႇ ပိင်ႇၺႃႇၺၢၼ်ႇ ပၢၼ်ပဵၼ်ၵူၼ်း လူဝ်ႇၸႂ်ႉမၢၵ်ႇဢွၵ်းဢေႃ ယႃႇပေၸႂ်ႉတေႃးသ ယႃႇပေၸႂ်ႉမေႃးႁ ယႃႇပေ သီႇၵေႇ သေႇၼေႇယ တေႃႇၵၼ်သေလႄႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ၸိူဝ်းၸႃႉႁူပ်ႉထူပ်းၽေးၼႆၵေႃႈ ၶႅၼ်းတေႃႈႁႃလွၵ်းလၢႆး သဵၼ်ႈတၢင်း တႃႇတီႈတေၶိုၼ်း လုၵ်ႉၽိုၼ်ႉၶိုၼ်ႈမႃး ပဵၼ်ၵူၼ်း မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း မိူၼ်ၼင်ႇၵဝ်ႇႁႂ်ႈလႆႈ။ ယွၼ်းသူးတွင်းတိူင်ႇပၼ်ႁႅင်းၸႂ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 27 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 10 လွင်ႈ 10 ၶမ်ႈ။ ၼႂ်းဝၼ်းမိူဝ်ႈၼႆႉ လိူၼ် 10 ၵေႃႈပွင်ႇဝႃႈပဵၼ်လိူၼ်မႃႉၶၢမ်ႇၵူၼ်း လုၵ်ႈဝၼ်းပွၵ်ႉတႁူးလႄႈသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅင်းႁူပ်ႉထူပ်းထိုၵ်ႇၺႃး ၼႂ်းသွင်လုၵ်ႈဝၼ်းၼႆႉၶႃႈ။ မိူဝ်ႈၼႆႉပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅင်းၵေႃႇတင်ႈပုၵ်းတင်ႈၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈမိူဝ်ႈၼႆႉ ပဵၼ်ဝၼ်းတူၵ်းလိုၼ်းထႅင်ႈ ဢမ်ႇလီတေၸႃႉၵႂႃႇၵႃႉၵႂႃႇၶၢႆ တၢင်းၼမ်ႉတၢင်းႁိူဝ်း။ ယဝ်ႉၵေႃႈ ပၢၼ်ပေႃးယုၵ်ႉၶိတ်ႉတူၵ်းသႂ်ႇၼင်ႇၽၢတ်ႇ ၼိုင်ႈၸိုဝ်ႈဝႃႈ ဢုပတ်ႉတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ပႃး တေႁူပ်ႉထူပ်းၽေးဢုပၢတ်ႈယႂ်ႇဢုပၢတ်ႈလူင်ၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်းထႅင်ႈ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်းၶၢႆႉ တီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ၼွၼ်းၵလၢင်တေမိူဝ်းၼွၼ်းၼိူဝ်ႁိူၼ်း ၼွၼ်းၼႂ်းလုၵ်းတေၵႂႃႇၼွၼ်းတၢင်းၼွၵ်ႈ ၼွၼ်းတၢင်းၼွၵ်ႈတေၶၢႆႉမိူဝ်းၼွၼ်းၼႂ်းလုၵ်း ဢမ်ႇလီႁဵတ်းၶႃႈၼေႃႈ။ ဝၢႆႇႁူဝ်တီႈၼွၼ်းၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼမ်ႉဢေႃႈ။ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉပႃး ၶုတ်းၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁဵတ်းႁႅၵ်ႈလူင်းၼႃႈၵၢၼ်မႂ်ႇပႃး မိူဝ်ႈၼႆႉၼေႃႈ။ ၵူၺ်းၼႃႇ တႃႇဝုၼ်ႇပုၼ်ႈၽွၼ်းတၢင်းပဵၼ်ယူႇႁဝ်း သိုပ်ႇႁဵတ်းၵႂႃႇ သိုပ်ႇယူႇၵႂႃႇၵိၼ်ၵႂႃႇ ဢမ်ႇပဵၼ်သင်လႆႈၶႃႈ မိူဝ်ႈၼႆႉ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်မႃး တႃႇဝုၼ်ႇပုၼ်ႈၽွၼ်း တေလႆႈဢဝ်ၸူၵ်ႈဢဝ်လၢပ်ႈ တႆႈထွင်ႇပိူင်ပၼ် ၵၢမ်ႇၸႃႇတႃႇဝႃႇသၼႃႇတူဝ်ၽႂ်ၸႂ်မၼ်း ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇတူဝ်ၸဝ်ႈၵဝ်ႇ တေႁိူင်းပိူင်းသႂ် တေလႆႈၽုၺ်ႇၵၢၵ်ႇသေႃး ၽၵ်းတူသဵၼ်ႈတၢင်း ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇႁဝ်း တေလႆႈႁူပ်ႉထူပ်းထိုင်ၺႃး သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း တေလႆႈၶိုင်ပွင်ၸႂ်ႉၸၢမ်း ႁပ်ႉၶၢမ်ႇငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉၵႂႃႇၼႃႈ။ ၽႆးၸပ်းတဵၼ်းတႂ်ႈ ဝၼ်းၸၼေႇ ဝၼ်းသဝ် တီႈ 28 ဝၼ်းတၼင်းလႃး ဝၼ်းၸၼ် တီႈ 30 လႆႈလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ။ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပေႃးပဵၼ်တီႈၵၢၼ်တီႈၵျွင်းၶႃႈ ၵႂႃႇပုၵ်ႉၸေႃႇၵူဝ်းၵႂၢႆႇ လႆႈတီႈလဵဝ်ၶႃႈ။ ပေႃးပဵၼ်တီႈၵျွင်း တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပေႃးပဵၼ်တီႈၵျွင်း ၵျွင်းတီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ သႅင်ႇၶၢႆၶူဝ်းလူႇတီႈၼၼ်ႈတီႈၼႆႈ လႄႇၶၢႆၸွမ်းၼႃႈၵၢၼ် ဢမ်ႇၸႂ်ႈၶႃႈ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၵေႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ၵေႃႈၵႂႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ၵႂႃႇပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းလမ်းပုၼ်း မီးတီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ယဝ်ႉၵေႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်းၶႃႈ မႃးပုၵ်ႉၸေႃႇၵူဝ်းၵႂၢႆႇလႆႈတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ဢမ်ႇၼၼ် ပီႈၼွင်ႉၸွမ်တွင်းၶႃႈ တၢင်းလွႆတဝ်ႇ ၵႂႃႇတီႈႁွတ်ႇၵေႃႈလႆႈ တၢင်းႁွတ်ႇၵႂႃႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မီးၼႃးၸွၼ်ႈ မႃးၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ မႃးပုၵ်ႉၸေႃႇၵူဝ်းၵႂၢႆႇလႆႈတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ၶၢမ်ႈၶူဝ်မႃးၼႃႈၽၢႆႇတၢင်းဢွၵ်ႇ ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇဢိတ်းလဵဝ်ၶႃႈ။ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်းမႄႈတႅင် ပီႈၼွင်ႉတၢင်းမိုတ်ႈၵႃႇ ပီႈၼွင်ႉတၢင်းမႄႈတမၢၼ်း ၸႃႉၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉႁဝ်းၶႃႈ ၵိူတ်ႇမႃးႁူပ်ႉထူပ်းထိုၵ်ႇၺႃး ပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ဢမ်ႇဝႃႈပဵၼ်ၸဝ်ႈသင်ႇၶႃႇ ဢမ်ႇဝႃႈပဵၼ်တၵႃႇ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရၵေႃႈယဝ်ႉ ပီႈၼွင်ႉႁဝ်းၶႃႈ ႁဝ်းၶႃႈတၵ်းတေလႆႈၵိူတ်ႇႁူပ်ႉထူပ်းထိုၵ်ႇၺႃး ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ၼၼ်ႉၶႃႈယဝ်ႉ။ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် တၢင်းၵျၢင်ႉလီၵမ်လီ ၼႂ်းပၢၼ်ပဵၼ်ၵူၼ်းၸိူဝ်ႉၶိူဝ်းတႆးႁဝ်းၶႃႈ ႁဝ်းၶႃႈတေသိုဝ်ႉလူတ်ႉလႃးၵႃးၶီႇတႃး သီႁိူၼ်းသီယေးဝႃႈ တေၼုင်ႈၶူဝ်းလဵင်း ႁဵတ်းႁၢင်ႈႁဵတ်းၽၢင် တေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉတႃႇ တီႈတေႁွမ်သိမ်းငိုၼ်းၶမ်းပိတ်ႉၸေးဝႃႈ ၸႃႉၸိူဝ်းၼႆႉ ပိူၼ်ႈၵေႃႈတေလႆႈၸႅတ်ႈၸႄး တူၺ်းသီႁႂ်ႈလီလီ တေပဵၼ်ပုၼ်ႈၽွၼ်းလီ ၼႂ်းပၢၼ်ၵူၼ်းႁဝ်းၶႃႈ။ ၵူၼ်းဝၼ်းသွၵ်ႉၵျႃႇ ပိူၼ်ႈလႄႉၵၼ်ငိူင်ႉဝႄႈ သီမူၼ်ႈထဝ်ႈမူၼ်ႈၼုမ်ႇ လႄႈ သီၵမ်ႇထဝ်ႈ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ် သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး တေၼမ်လိူင်ႇတွၼ်း တေၼမ်လိူင်ႇၸွမ်းမႃး ၼႂ်းထူင်ၼႂ်းထွင် တေႁွမ်ပွင် ငိုၼ်းၶမ်းၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ် သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ယဝ်ႉၵေႃႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်သုင်းသွင်ႇၸႂ် သီၶဵဝ် သီလိူင် သီလမ် ၵၢမ်ႇ ၸတႃႇဝႃႇသၼႃႇ ၵူၼ်းသွၵ်ႈၵျႃႇ ပၢႆဢမ်ႇပေႃး ၼႂ်းပီၵေႃးၸႃႇ 1386 ၶု ပီၼၵႃးငူးယႂ်ႇၼႆႉ ၵူၼ်းလုၵ်ႈဝၼ်းသွၵ်ႈၵျႃႇ ပဵၼ်ၽူႈမီးၼၢမ်ႇၵၢမ်ႇ ၸတႃႇဝႃႇသၼႃႇ ဢူၼ်ႈပိူဝ်ႉ တေႁဵတ်းႁႅၵ်ႈလူင်းဢလၢင်းလွင်ႈလႂ် ၸတ်းၸေးတွင်ႈထၢမ်တေႃႇ ၽူႈၶႅၼ်ၽူႈလူင်ႉလႅၼ်ႇ ၽူႈမီးတၢင်းလူင်ႉလႅၼ်ႇ ၼႂ်းတၢင်းတီႈႁဝ်းတေတႄႇၸႃႉႁဵတ်းႁႅၵ်ႈသေလႄႈ ၸင်ႇၵွႆႈတႄႇၸႃႉလူင်းမိုဝ်းႁဵတ်းၼေႃႈ။ မၼ်းတေႁဵတ်းႁႂ်ႈႁဝ်းဢမ်ႇလႆႈလူႉလႆႈသုမ်း ၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈဝႃႈ ၼႂ်းၽွင်းယၢမ်းပီၼႆႉ ႁဝ်းၶႃႈလုၵ်ႈဝၼ်းသွၵ်ႈၵျႃႇ ပဵၼ်ဝၼ်းဢူၼ်ႈဝၼ်းပိူဝ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ထိုင်ၽွင်းယၢမ်းလိူၼ်လပ်းမႃး ယႃႇပေလိုမ်းၶႃႈ တၢၼ်ႇလီတၢႆသဵင်ႈၵၢမ်ႇသုတ်းမုၼ် တၢၼ်ႇလီလႆႈလူႉႁၢႆ တၢႆပႅတ်ႈၽူဝ် တၢႆပႅတ်ႈမေး တၢႆပႅတ်ႈပုၵ်ႈၸပိၵ်ႈၸေး တၢႆပႅတ်ႈလုၵ်ႈလၢင်းလုၵ်ႈလၢၼ် ၼင်ႇႁိုဝ်ႁဝ်းၶႃႈ မွၵ်ႇလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈလူႉလႆႈသုမ်းၵႂႃႇ ဝၼ်းတၢင်းမိူဝ်းၼႃႈ။ ၶိူဝ်းတႆးႁဝ်းၶႃႈ ထိုင်ဝၼ်းလိူၼ်လပ်းမႃး ပိူၼ်ႈထိုင်လႄႇၵၼ် လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈသၢႆ ၶူၼ်ႁူဝ်ပႅတ်ႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း ၵမ်ႈၼမ်ၼမ်ၵေႃႈ ပႃးၵၼ်ၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ် 10 လပ်း ပွၵ်ႈတႃႇႁူး ဝၼ်းပုတ်ႉတီႈ 2 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼႆႉၵေႃႈ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်းသေလႄႈ လႆႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း တီႈႁဝ်းၶႃႈလႆႈမႃးၸွမ်း တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၵႂႃႇၽိတ်ႈပၢင်း ပူႇၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ မိူၼ်ၼင်ႇၸႆးပႃႇၵၢၼ်မိူင်းၽၢင် ၼႂ်းၸႆးပႃႇၵၢၼ်ဝႃႈ ၼႂ်းမိူင်းၽၢင် ၸွမ်းသႅင်ႇၶၢႆၶူဝ်းလူႇ ၸွမ်းၵႄႈၵၢင်ၵၢတ်ႇ ၸွမ်းၼႃႈၵၢၼ်လႄႇၶၢႆ ၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ်တီႈၼၼ်ႈတီႈၼႆႈ ဢမ်ႇမီးလႃးလႃး ပီႈၼွင်ႉႁဝ်းၶႃႈ ဢမ်ႇၸႂ်ႈလႃးလႃး။ ပေႃးၸိူင်ႉၼင်ႇၼၼ် တၢင်းသတ်ႉထႃႇႁဝ်း ၸေႇတၼႃႇႁဝ်း ႁဝ်းမီးတၢင်းသတ်ႉထႃႇ ဢွၼ်ႁူဝ်ထူဝ်းတၢင်း ယုၵ်ႉတူဝ်ယေႃးၶိင်း တၢင်းယိင်းလႄႈၸၢႆး မီးႁႂ်ႈပူႇၸေႃႇၵူဝ်းၵႂၢႆႇ တီႈလဵဝ်ၵူၺ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃး ယုၵ်ႉတူဝ်ယေႃးၶိင်း တၢင်းယိင်းလႄႈၸၢႆး ပီႈၼွင်ႉထမ်ႈၵဵင်းလၢဝ် ဝဵင်းၵဵင်းလၢဝ် မႃးပူႇၸေႃႇတီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးၵၢမ်ႇ ၸတႃႇဝႃႇသၼႃႇ ၵူၼ်းသွၵ်ႈၵျႃႇ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢၢင်ႇၵႃး ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၸၼေႇ ဝၼ်းသဝ်။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႈၵျႃႇ ၼႆႉပဵၼ်တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵေႃႈ မီးဝၼ်းၸၼေႇ ဝၼ်းသဝ် တီႈ 28 တၼင်းလႃႇ ဝၼ်းၸၼ် တီႈ 30 ၵိုတ်းသွင်လုၵ်ႈဝၼ်းၵႃႈၼၼ်ႉၵူၺ်းယဝ်ႉၶႃႈ ပီႈၼွင်ႉႁဝ်းၶႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ ၸႃႉၸိူဝ်းၼႆႉၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းပၢဝ်ႉဢေႃႈ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ယူႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၶႃႈဢေႃႈ သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈ ႁိူၼ်းမႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈပဵၼ်သီၸွမ်ပိဝ်ထႆး ၼွင်ႉႁွမ်မႄႈထဝ်ႈၵီႇ ယူႇတီႈၼၼ်ႈ မိူဝ်းပူႇၸေႃႇလႆႈတီႈၼၼ်ႈယဝ်ႉၶႃႈ။ ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉၼေႃႈ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တၼင်းလႃႇ ဝၼ်းၸၼ် တီႈ 30 တႃႇတီႈတေတႆႈပႅတ်ႈ လိူၼ် 10 လပ်း ဝၼ်းပွၵ်ႈတႃႇႁူး ဝၼ်းပုတ်ႉ တီႈ 2 ၼႂ်းလိူၼ်ႁူဝ်တီႈ 10 ယဝ်ႉၵေႃႈ တႆႈဢဝ်ၶိုၼ်း ၵျႃႇသပတေး ဝၼ်းၽတ်း တီႈ 3 ၼႂ်းလိူၼ် 11 မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးယူႇတၢင်းမူင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပူႇၸေႃႇတီႈမႄႈထဝ်ႈသႅင်လႆႈၶႃႈ။ ယဝ်ႉၵေႃႈ ၼႂ်းဝဵင်းဝဵင်းႁႅင် မိူဝ်းပူႇၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ပေႃးႁဝ်းဝၢႆႇၼႃႈမႃးတၢင်းၵဵင်းမႆႇ တေယူႇၽၢႆႇသၢႆႉမိုဝ်းႁဝ်းၶႃႈ။ ပေႃးႁဝ်းဝၢႆႇၼႃႈမိူဝ်းၵႂႃႇတၢင်းၵွင်းလူမ်း မိူဝ်းတၢင်းပဵင်းလူင်ၵေႃႈ တေယူႇၽၢႆႇၶႂႃမိုဝ်း ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈၼၼ်ႈၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ် မႁႃႇရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ် ပူင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပေႃႈၸေးလေး တေလႆႈႁဵတ်းၼင်ႇႁိုဝ်ၶႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီ ဢမ်ႇလီ ႁဵတ်းဢီႈသင်ၶႃႈ လႆႈဢေႃႈ။ ၵမ်းတေမႃးၽတ်းႁေႃး သပ်းလႅင်းၼႄပၼ်ထႅင်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၵႆႈ တေငဝ်ႈၶဝ်ႈၼႃႈလီ ၵွင်မွင်းယၢမ်းမႃး လွပ်ႈမူၼ်ႈတူၼ်ႈၸႂ် ၵူမ်ႈၵွမ်ႈၼွမ်းဝႆႈ ဢဝ်ၸႂ် ၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင်ႉလႅၼ်ႇ ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃးႁဝ်းၶႃႈ ၵူႈၸုပ်ႈၵူႈသႅၼ်းယဝ်ႉၼႆလႄႈ ၵမ်းၼႆႉၵေႃႈ ယွၼ်းၶျေႃႉယွမ်းလူင်းမႃး ဢဝ်ဢူၵ်းဢဝ်ၸႂ် တႃႇဝုၼ်ႇပုၼ်ႈၽွၼ်း လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တီႈဢယွႆႇတႅမ်ႈသေ 50 လူင်းမႃးပႃႈတႂ်ႈၼေႃႈ။ တီႈလႆႈၶႂ်ႈယိၼ်းထွမ်ႇၵႂၢမ်းဝႃႈ ၼွင်ႉၼၢင်းၶဵမ်ၶမ်းလၢႆးၶႃႈ မၢဝ်ႇ ၼႂ်းမၢၵ်ႇတႃတၢင်းပဵၼ်ၼၢင်းယိင်း ဢမ်ႇဝႃႈပဵၼ်သၢဝ်ၵေႃႈယဝ်ႉ ဢမ်ႇဝႃႈပဵၼ်မႄႈႁၢင်ႉမႄႈႁိူၼ်းၵေႃႈယဝ်ႉ မႄႈမၢႆႈၵေႃႈယဝ်ႉ ပိူၼ်ႈၶႂ်ႈလႆႈၵူၼ်းၸၢႆးၼင်ႇႁိုဝ်ၼႆ ပိူၼ်ႈတေဝွၵ်းဝၢၵ်ႇပၼ်မၢဝ်ႇပဵၼ်ၼင်ႇႁိုဝ် ထွမ်ႇယိၼ်းၸွမ်းၵၼ်ၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062-649-9249။ မၢဝ်ႇၽီမၢဝ်ႇငဝ်း မၢဝ်ႇထုၵ်ႇၼီႈ မၢဝ်ႇၼႃႈဢမ်ႇၵီႈ မၢဝ်ႇလွင်ႈသုမ်း မၢဝ်ႇၵူၼ်းၵုမ်းပဵၼ် မၢဝ်ႇလႅၼ်သၢဝ်း မၢဝ်ႇၵႆႉၶႆႈၼၢဝ် မၢဝ်ႇႁႅင်းဢုၼ်ႇ မၢဝ်ႇသိူဝ်း မၢဝ်ႇမူၼ်ႈ မၢဝ်ႇၼႂ်းပွႆး မၢဝ်ႇၵျေႃႇၵူၺ်းပဵၼ် မၢဝ်ႇထီႇၼႄႇ မၢဝ်ႇမီးလိၵ်ႈၶဵဝ်ႈ မၢဝ်ႇလႅၼ်ၸူး မၢဝ်ႇဢူမ်ပူပဵၼ် မၢဝ်ႇပၢၵ်ႇလႅင် မၢဝ်ႇၸၢင်ႈၶႅၼ်ႇပဵၼ် မၢဝ်ႇသၢဝ်ၸၢင်ႈ မၢဝ်ႇဢွၵ်ႇတၢင်းပဵၼ် မၢဝ်ႇႁႃငိုၼ်းတီႈၵႆ မၢဝ်ႇသူပ်းၵႂၢမ်းၼမ် မၢဝ်ႇမဝ်းလဝ်ႈ မၢဝ်ႇၶႂ်ႈမီးၶဝ်ႈ မၢဝ်ႇႁဵတ်းၼႃး မၢဝ်ႇလမ်းသေႃးပဵၼ် မၢဝ်ႇတီႈႁႆႈ မၢဝ်ႇၸႂ်လမ်းၼႃႈတူႇ မၢဝ်ႇၼႃႈႁူၸႂ်ပိတ်း မၢဝ်ႇသူပ်းဝိတ်ႉငၢၼ်းၶႃႈ မၢဝ်ႇၸႂ်ၼမ် မၢဝ်ႇၽူႈယိင်းၵူဝ် မၢဝ်ႇမေႃလၢတ်ႈၶေႃၽူႈယိင်းပိုင်ႈ မၢဝ်ႇလိူၵ်ႈသဵတ်ႇမေႃၸၢင်ႈႁႃမေး ၶီႈၶီႈထဝ်ႈယဝ်ႉလၢႆ မၢဝ်ႇမီးတၢင်းဢၢႆ မၢဝ်ႇၶီႈယႃႈ မၢဝ်ႇၼွၼ်းလုၵ်ႈလႃႈ မၢဝ်ႇၵူၼ်းၶၢၼ်း မၢဝ်ႇၽႃႈၵၢၼ်ႉပဵၼ် မၢဝ်ႇယွင်ႇသႅင် မၢဝ်ႇၸႂ်ၶႅင်ပဵၼ် မၢဝ်ႇၸႂ်ႁတ်း မၢဝ်ႇသၢၼ်ၶတ်းပဵၼ် မၢဝ်ႇၼူၵ်ႉတိုဝ်ႉ မၢဝ်ႇၼႃႈထိုဝ်ပဵၼ် မၢဝ်ႇၸႂ်ၼိုၵ်း မၢဝ်ႇၶဝ်ႈသိုၵ်းပဵၼ် မၢဝ်ႇၸႂ်ႁႆႈႁတ်းႁၢၼ် မၢဝ်ႇတၢၼ်ႇပၼ်လႂ်ၵေႃႈဢီးလူ ႁဝ်းဢမ်ႇဝႃႈသူၽူႈၸၢႆးတိူဝ်း ပေႃးဢမ်ႇလိူၵ်ႈၵူဝ်လႆႈထူပ်းၺႃး ဝၢႆးမႃးၵူဝ်ၶိုၼ်းလႅင်း။ မၢဝ်ႇၽီမၢဝ်ႇငဝ်း မၢဝ်ႇထုၵ်ႇၼီႈ မၢဝ်ႇၼႃႈဢမ်ႇၵီႈ မၢဝ်ႇလွင်ႈသုမ်း မၢဝ်ႇၵူၼ်းၵုမ်းပဵၼ် မၢဝ်ႇလႅၼ်သၢဝ်း မၢဝ်ႇၵႆႉၶႆႈၼၢဝ် မၢဝ်ႇႁႅင်းဢုၼ်ႇ မၢဝ်ႇသိူဝ်း မၢဝ်ႇမူၼ်ႈ မၢဝ်ႇၼႂ်းပွႆး မၢဝ်ႇၵျေႃႇၵူၺ်းပဵၼ် မၢဝ်ႇထီႇၼႄႇ မၢဝ်ႇမီးလိၵ်ႈၶဵဝ်ႈ မၢဝ်ႇလႅၼ်ၸူး မၢဝ်ႇဢူမ်ပူပဵၼ် မၢဝ်ႇပၢၵ်ႇလႅင် မၢဝ်ႇၸၢင်ႈၶႅၼ်ႇပဵၼ် မၢဝ်ႇသၢဝ်ၸၢင်ႈ မၢဝ်ႇဢွၵ်ႇတၢင်းပဵၼ် မၢဝ်ႇႁႃငိုၼ်းတီႈၵႆ မၢဝ်ႇသူပ်းၵႂၢမ်းၼမ် မၢဝ်ႇမဝ်းလဝ်ႈ မၢဝ်ႇၶႂ်ႈမီးၶဝ်ႈ မၢဝ်ႇႁဵတ်းၼႃး မၢဝ်ႇလမ်းသေႃးပဵၼ် မၢဝ်ႇတီႈႁႆႈ မၢဝ်ႇၸႂ်လမ်းၼႃႈတူႇ မၢဝ်ႇၼႃႈႁူၸႂ်ပိတ်း မၢဝ်ႇသူပ်းဝိတ်ႉငၢၼ်းၶႃႈ။ မၢဝ်ႇၸႂ်ၼမ် မၢဝ်ႇၽူႈယိင်းၵူဝ် မၢဝ်ႇမေႃလၢတ်ႈၶေႃႈ ၽူႈယိင်းမိုဝ်း မၢဝ်ႇလိူၵ်ႈသဵတ်ႇ မေႃၸၢင်ႈႁႃမေး ၶီႈၶီႈထဝ်ႈယဝ်ႉလၢႆ။ မၢဝ်ႇမီးတၢင်းဢၢႆ မၢဝ်ႇၶီႈယႃႈ မၢဝ်ႇၼွၼ်းလုၵ်ႉလႃႈ မၢဝ်ႇၵူၼ်းၶၢၼ်ႉ မၢဝ်ႇၽႃႈၵၢၼ်ႉ ပဵၼ်မၢဝ်ႇယွင်ႇသႄႇ မၢဝ်ႇၸႂ်ၶႅင် ပဵၼ်မၢဝ်ႇၸႂ်ႁတ်း မၢဝ်ႇသၢၼ်ၶတ်း ပဵၼ်မၢဝ်ႇၼူၵ်ႉတိုဝ်ႉ မၢဝ်ႇၼႃႈထိုဝ် ပဵၼ်မၢဝ်ႇၸႂ်ၼိုၵ်း မၢဝ်ႇၶဝ်ႈသိုၵ်း ပဵၼ်မၢဝ်ႇၸႂ်ႁၢႆႉႁတ်းႁၢၼ် မၢဝ်ႇတၢၼ်ႇပၢၼ်လႂ်ၵေႃႈ ဢီးလူ ႁဝ်းဢမ်ႇဝႃႈသူ ၽူႈၸၢႆးတိူဝ်း ပေႃးဢမ်ႇလိူၵ်ႈၵေႃႈ လႆႈထူပ်းၺႃး ဝၢႆးမႃးၵေႃႈ ၶိုၼ်းလႅင်း။ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈတွင်ႈတၵ်ႉတွင်ႈထၢမ် တၢင်းပဵၼ်ယူႇတေႃႇၵၼ် ပီႈၼွင်ႉတၢင်းမိူင်းတႆးမိူင်းၶႄႇၼႆႉ ၸပ်းလႅၼ်လိၼ် ၵူႈတီႈၵူႈတၢင်းၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းၶွင်ၼွင်ႉၼၢင်းၶဵမ်ၶမ်း ၸႃႇတိတင်းလၢႆၶႃႈ ႁွင်ႉမွၵ်ႇဝႃႈ ၵဵဝ်ႇလူၺ်ႈလွင်ႈမၢဝ်ႇ ပီႈၼွင်ႉႁဝ်းၶႃႈ ပၢၼ်ပဵၼ်ၵူၼ်းၼၢင်းယိင်းၵေႃႉလႂ် တႃႇတီႈတေၶႂ်ႈလႆႈ ၵေႃႉတီႈပဵၼ်ၶီႈလဝ်ႈမႃးပဵၼ်ၽူဝ် ၽႂ်ဢမ်ႇၶႂ်ႈလႆႈယူႇၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ဢမ်ႇလႆႈဝႃႈႁင်းၽႂ် ပီႈၼွင်ႉႁဝ်းၶႃႈၼေႃႈ။ သူယႃႇၵိၼ်လဝ်ႈ လႄႇမိူၵ်ႈလႄႇလိူင်ႇ ယူႇၵူႈမိူဝ်ႈၵူႈဝၼ်း ဢမ်ႇႁဵတ်းႁၢင်ႈသၢင်ႈပွင် ဢမ်ႇဢွၼ်ႁူဝ်ထူဝ်းတၢင်းၼႃႈႁိူၼ်းတႃယေး ၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ ၼၢင်းယိင်းပိူၼ်ႈၵေႃႈၵူဝ်ၼႃႇလူးၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၼၢင်းယိင်းမွင်ၵေႃႉ မဝ်တဝ်ႈဢဝ်ထၢၼ်ႇ မဝ်ၵႅတ်ႇဢဝ်ၽိုၼ်း လႄႇပႅတ်ႈလၢႆ ၵၢင်ၶမ်ႈၵၢင်ၶိုၼ်း ပိူၼ်ႈၵေႃႈၶႂ်ႈလႆႈၼင်ႇၼၼ်ၵေႃႈမီး ပီႈၼွင်ႉႁဝ်းၶႃႈ။ ၼႂ်းႁူဝ်ပၢၵ်ႇၵေႃႈမီးမွၵ်ႈသီႇႁႃႈၵေႃႉၼၼ်ႉၼေႃႈ။ ၵူၺ်းၼႃႇ ၵမ်ႈၼမ်ၼမ် ပႅတ်ႇၵဝ်ႈသိပ်းပၢၵ်ႇ ၸမ်တေတၢမ်တဵမ်တင်းပၢၵ်ႇၼၼ်ႉၵေႃႈ ပိူၼ်ႈဢမ်ႇၶႂ်ႈလႆႈ။ ၸိူဝ်းၸႃႉပဵၼ်ၵူၼ်းၸၢႆး သူယႃႇၵိၼ်လဝ်ႈ လႄႇမိူၵ်ႈလႄႇလိူင်ႇ ထုပ်ႉပေႃႉႁႅမ်လုၵ်ႈမေး ပိူၼ်ႈဢမ်ႇၶႂ်ႈလႆႈလႃးလႃးၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ ယူႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ယဝ်ႉၵေႃႈ တၢင်းသၢမ်ၸဵင်ႇၶမ်း ဝဵင်းၵဵင်းသႅၼ် ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ႁူၺ်ႈၶႆႉ သၼ်ၵွင် ပီႈၼွင်ႉတၢင်းမႄႈၸၢၼ်း မႃးတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ဢမ်ႇၼၼ် တေၵႂႃႇတီႈႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၢၼ်း ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၼွၵ်ႈဝဵင်းၵဵင်းႁၢႆးၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႆႇၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိဝရၢၼ်ႉၶႃႈ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ပႃႇၵေႃႉလမ် ပႃႇၵေႃႉတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ။ ၵွပ်ႈပိူဝ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင်ၵေႃႈယဝ်ႉ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈယဝ်ႉ ၶွင်သုင်းသွင်လၵ်းသွင် သြႃႇသမႃးၶူးဝႃးၸဝ်ႈႁဝ်းၶႃႈ ဢမ်ႇၸႂ်ႈၶူဝ်းၶုၼ် ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ပီႈၼွင်ႉႁဝ်းၶႃႈ။ ပႃႇၵေႃႉလမ် ပႃႇၵေႃႉတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၵေႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ ယွၼ်းသပ်းလႅင်းၼႄပၼ် ၸိူဝ်းၸႃႉတွင်ႈထၢမ်ၵၼ်မႃးတင်းၼမ် ၵဵဝ်ႇလူၺ်ႈၵၢၼ်ႁဵတ်းၶူဝ်လႆ ၵဵဝ်ႇလူၺ်ႈလွင်ႈၵၢၼ်ပူၵ်းၸဝ်ႈတီႈ တႃႇတီႈတေလူလွမ်လုမ်းလႃး လႅၼ်ႁိူၼ်းႁဝ်းၵေႃႈယဝ်ႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၶူဝ်လႆ ပီႈၼွင်ႉႁဝ်းၶႃႈ ၶူဝ်လႆ တၢင်းၵူၼ်းၶိုၼ်ႈတၢင်းၵူၼ်းပႆၼႆႉ ပိူၼ်ႈဢဝ်ၵိၵ်ႉ ပီႈၼွင်ႉႁဝ်းၶႃႈ ဢဝ်သိၵ်ႈမၼ်းၵိၵ်ႉၶႃႈ ၼိုင်ႈသိၵ်ႈ သွင် ၼိုင်ႈသိၵ်ႈၼႆႉ သၢမ် ၼိုင်ႈ သၢမ် ႁႃႈ ၸဵတ်း ၵဝ်ႈ 11 ၼႆႉ ၸႃႉၸိူဝ်းၼႆႉ ဢၼ်ၼႆႉလွင်ႈၶူဝ်လႆ ပီႈၼွင်ႉႁဝ်းၶႃႈ။ ပၢႆးဢမ်ႇပေႃး တိၼ်ၶူဝ်လႆၼႆႉ တိၼ်ၶူဝ်လႂ် ႁဝ်းၵေႃႈတေလႆႈႁႂ်ႈမၼ်းၵႂၢင်ႈဢွၵ်ႇမႃး။ တင်းသီႇၽၢႆႇၼႆႉ ဢမ်ႇတႅမ်ႇသေၼိုင်ႈဝႃး ၶွင်ၸဝ်ႈၶွင်ႁိူၼ်း။ တေၵႂၢင်ႈသေၼိုင်ႈဝႃးၵေႃႈ သမ်ႉၶႅၼ်းလီၶႃႈ။ ပေႃးတိၼ်ႁိူၼ်း တိၼ်ၶူဝ်လႆၽႂ် မၼ်းၵႅပ်ႈၼႃႇ ၸႂ်ၵူၼ်းၵေႃႈတေၵႅပ်ႈ ငိုၼ်းၶမ်းၵေႃႈတေၵႅပ်ႈ လႅပ်ႈတေပဵၼ်သထေးၼၼ်ႉ မၼ်းယူႇယၢၼ်ၵႆ။ ပိူၼ်ႈထိုင်လေႉၵၼ်ဝႃႈ တိၼ်ၶူဝ်လႆၶိူဝ်းတႆးႁဝ်းၼႆႉ ပိူၼ်ႈလေႉၵၼ်ႁဵတ်းႁႂ်ႈမၼ်းပျႃးဢွၵ်ႇမႃး ႁႂ်ႈမၼ်းၵႂၢင်ႈပုၼ်ႉၼေႃႈ ပဵၼ်ဝႃးသွင်ဝႃးပုၼ်ႉၼေႃႈ။ ဝႆႉတီႈထွတ်ႇၶႅပ်းတိၼ် ၸဝ်ႈသင်ႇၶႃႇယႁၢၼ်း ပိူၼ်ႈတေမႃးဝၢၼ်းပလိၵ်ႈ မဵတ်ႉတႃႇမင်ႇၵလႃႇ မီးပၢင်ပွႆး ဢလူဝ်းလူဝ်းလူဝ်း ၶႅၵ်ႇႁိူၼ်းၶႅၵ်ႇယေးၵေႃႈၼမ် ႁိူၼ်းႁဝ်းၵေႃႈၵိုၼ်း ႁိူၼ်းႁဝ်းဢမ်ႇသဝ်းမွင် ၼၼ်ႉၼေႃႈ။ ပိူၼ်ႈထိုင်လေႉၵၼ်ႁဵတ်း တိၼ်ၶူဝ်လႆၼႆႉ ၵႂၢင်ႈဢွၵ်ႇမႃးၼင်ႇၼၼ်။ ႁူဝ်ၶူဝ်လႆၵေႃႈ ပိူၼ်ႈၵေႃႈလေႉၵၼ်ႁဵတ်းၵႂၢင်ႈ ၵႂၢင်ႈၼႆႉၵေႃႈပဵၼ်ဝႃးပုၼ်ႉၼေႃႈ။ ပေႃးႁဝ်းၶိုၼ်ႈၵႂႃႇသုတ်းယဝ်ႉ တေၶဝ်ႈၵႂႃႇၼႂ်းႁိူၼ်းယဝ်ႉ ႁူဝ်ၶူဝ်လႆၵေႃႈတေလႆႈၵႂၢင်ႈ မိူၼ်ၼင်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးသိၵ်ႈၶူဝ်လႆႁဝ်းၼႆႉ သီၶူဝ်လႆႁဝ်းၼႆႉ တေလႆႈႁႂ်ႈမၼ်းယႂ်ႇသေဢူင်ႈတိၼ်ၶွင်ၸဝ်ႈႁိူၼ်းတီႈႁဵတ်းၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဢၼ်ၼႆႉပဵၼ်တၢင်းၵျၢင်ႉလီၵမ်လီၶိူဝ်းတႆးႁဝ်းၶႃႈ။ ႁိူၼ်းယေးပုၵ်းမႃးယဝ်ႉ ယူႇယဝ်ႉ မၼ်းၸႂ်ႈဝႃႈ ၵၢပ်ႈပၢၼ်ႁဝ်းၵူၺ်း ၵၢပ်ႈပၢၼ်လုၵ်ႈ ၵၢပ်ႈပၢၼ်လၢၼ် ႁႂ်ႈၶဝ်မႃးသိုပ်ႇသၢၼ်ယိပ်းတိုဝ်းၵမ်ဢဝ် ဢုၵ်ႉၸႃႇပိၵ်ႉၸေး ႁိူၼ်းယေးႁဝ်းၵႂႃႇ ဝၼ်းတႃႇမိူဝ်းၼႃႈထႅင်ႈ။ ၶိူဝ်းတႆးႁဝ်း ပိူၼ်ႈလေႉၵၼ်ႁဵတ်းၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၶူဝ်လႆ ယဝ်ႉၵေႃႈ လွင်ႈၸဝ်ႈတီႈ ၸဝ်ႈတီႈဢၼ်ဝႃႈၼၼ်ႉ ပိူၼ်ႈႁႂ်ႈတမ်းၼိူဝ်ၼႃႈလိၼ်မိူင်း ပီႈၼွင်ႉႁဝ်းၶႃႈ။ ၸဝ်ႈတီႈ ဢမ်ႇဝႃႈသဝ်လဵဝ်ၵေႃႈယဝ်ႉ သီႇသဝ်ၵေႃႈယဝ်ႉ ပိူၼ်ႈတေလႆႈႁဵတ်းပဵၼ်မိူၼ်ၼင်ႇၶႃႈပႃးၼႃႇ ႁဵတ်းပဵၼ်ပလၢင်ႇၶိုၼ်ႈမႃး ယုၵ်ႉၶိုၼ်ႈလိၼ်ၶိုၼ်ႈမႃး ဢဝ်မၢၵ်ႇဢုတ်ႇႁေႁူၺ်ႇၼႄႇၵေႃႈလႆႈ မၢၵ်ႇဢုတ်ႇလိၼ်ၵေႃႈလႆႈ မၢၵ်ႇဢုတ်ႇပုၼ်ႈသၢႆးၵေႃႈလႆႈ ႁႂ်ႈမၼ်းယၢၼ်ပိုၼ်ႉလိၼ်ၶိုၼ်ႈမႃးႁေဢိတ်းၼိုင်ႈ။ ၼၼ်ႉပိူၼ်ႈၸင်ႇၵွႆႈႁွင်ႉဝႃႈၸဝ်ႈတီႈ။ ၵူၺ်းၼႃႇ မၢင်ၵေႃႉၵေႃႈ ၸူးဢဝ်ငၢႆႈ လႃႈလီႈႁဵတ်းၵႂႃႇ။ မၢင်ၵေႃႉ သြႃႇတဵမ်တဵမ်ႁူႉ သြႃႇသမႃးတဵမ်တဵမ်ႁူႉ လႃႈလီႈႁဵတ်းၵႂႃႇ ဢဝ်ႁႅင်မႃးပၵ်း လႃႈလီႈၶျႃးတမ်းဝႆႉယူႇၼႃႈလိၼ်မိူင်း။ ၵေႃႈပွင်ႇဝႃႈ ၸဝ်ႈတီႈမၼ်းမီးၵႃႈမီးၶၼ် တႃႇတီႈတေလူလွမ်လုမ်းလႃးဝႅင်းႁိူၼ်းႁဝ်း ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈတေလႆႈႁဵတ်းပဵၼ်မိူၼ်ၼင်ႇၶႃႈပၢၼ်း ပဵၼ်ပလၢင်ႇၶိုၼ်ႈမႃး သီၸဵင်ႇၼႃႈမိူင်းၼႆႉ ၸင်ႇၵွႆႈဢဝ်ၸဝ်ႈတီႈၼၼ်ႉ တမ်းဝႆႉယူႇပႃႈၼိူဝ်ၼၼ်ႉ ၼၼ်ႉပိူၼ်ႈၸင်ႇၵွႆႈႁွင်ႉဝႃႈၸဝ်ႈတီႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ တၢင်းၵျၢင်ႉလီၵမ်လီၶိူဝ်းတႆးႁဝ်းၶႃႈ။ ပီႈၼွင်ႉတၢင်းမိူင်းပၢႆး ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပေႃးယူႇတၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈပူႇၸေႃႇတီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေႇ တွင်ႈထၢမ်တီႈႁိူၼ်းမႄႈထဝ်ႈယူင်ႇၵေႃႈလႆႈ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၵေႃႈလႆႈၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈ။ ပေႃးၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇလႆႈတီႈၼၼ်ႈ။ ၵႂႃႇပူႇၸေႃႇတီႈလႂ် ဢမ်ႇတၼ်းလႆႈႁူပ်ႉထူပ်းထိုၵ်ႇၺႃး ၼင်ႇသၼ်ႇတႃႉၵၢင်ၸႂ် တီႈႁဝ်းၶႃႈမီးတင်းသတ်ႉထႃႇ တီႈႁဝ်းၶႃႈမီးတင်းၵျူဝ်းၸႃး ၶႂ်ႈၼပ်ႉယမ်ပူႇၸေႃႇၵူဝ်းၵႂၢႆႇတႆႈ ပွင်ႇၸႅင်ႈလႅင်းပၼ်တီႈမၢႆၽူင်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈ။ တၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မီးၼႃႇလီႇၼႂ်းဝဵင်းၶုၼ်ယူမ်း ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ်ထႅင်ႈပုၵ်ႈၼိုင်ႈၶႃႈ။ ၼမ်ႉၵႂၢမ်းၶွင်ၼွင်ႉၼၢင်းမူၺ်ဢူးၶႃႈ ယႃႇလိုမ်းၼွင်ႉသၢဝ်တႆးလွႆၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249။ မွၵ်ႇၵွၼ်ႇၶွင်ႇတီႈၼိူဝ်လွႆ ၽွင်းယၢမ်းၼမ်ၼၢႆးဢွႆႈ မူၺ်ၶူင်းၵေႃႈႁၼ်ပဵၼ်သၢႆ တီႈၼႂ်းၵေႇသၼ်ႇလွႆ မၢဝ်ႇတႆးၸိူဝ်းဢၼ်ႁတ်းထိုင်ၵႆ ယၢမ်းလႆႈလီၶိုၼ်းဝၢႆး ပွၵ်ႈၶိုၼ်းမႃးႁႃမိူင်းတႆးသၼ်ႇလွႆ ၸၵ်းၶိူဝ်းၸွႆႈတေမွင်ပႂ်ႉယူႇ ႁႂ်ႈၸွႆႈၶိုၼ်းၽႅဝ်မႃး သဝ်ၼွင်ႉၵေႃႈလွမ်ပႂ်ႉၸွႆႈယူႇ တီႈႁိမ်းတီႈဢွင်ႈၵဝ်ႇ မၢဝ်ႇပီႈၵေႃႈယႃႇၼူၺ် ပေႃးငိၼ်းသဵင်ၼူၵ်ႉဢွၼ်ႇမေႃ ပွင်ႇဝႃႈၼွင်ႉဢွၼ်ႇၸွမ်းႁွင်ႉႁႃၸႂ် မွၵ်ႇႁၵ်ႉၼွင်ႉဢွၼ်ႇတီႈတီႈၸႂ် ယၢမ်းလႆႈပၢႆႈၼၢင်းဝႆႉ မၼ်းၵိုမ်းဝႆႉဢမ်ႇလႅပ်ႈ လႅၵ်ႈလၢႆႈ မိူၼ်ၼမ်ႉၶူင်းလႆလႆ။ ၸႂ်ႁၵ်ႉၼွင်ႉဢွၼ်ႇ ဢမ်ႇပၼ်ၽႂ် မွင်းပႂ်ႉပီႈၸၢႆးဝႆး ယႃႇလိုမ်းၼွင်ႉသၢဝ်မိူင်းတႆးသၼ်လွႆ။ မွၵ်ႇၵွၼ်ႇၶွင်ႇၵီႈၼိူဝ်လွႆ ၽွင်းယၢမ်းၼမ်ႉၼၢႆးဢွႆႈ မူၺ်ၶူင်းၵေႃႈႁၼ်ပဵၼ်သၢႆ တီႈၼႂ်းၵႄႈသၼ်လွႆ။ မၢဝ်ႇတႆးၸိူဝ်းဢၼ်ႁွတ်ႈထိုင်ၵႆ ယၢမ်းၼႆႉလီၶိုၼ်းဝႆႉ ၵွပ်ႈၶိုၼ်းမႃးႁႃမိူင်းတႆးသၼ်လွႆ။ ၸႂ်ၶိူဝ်းၸၢႆးတေမွင်းပႂ်ႉယူႇ ႁႂ်ႈၸၢႆးၶိုၼ်းၽႅဝ်မႃး သၢဝ်ၼွင်ႉၵေႃႈလွမ်ပႂ်ႉၸၢႆးယူႇ တီႈႁိမ်းတီႈဢွင်ႈၵဝ်ႇ။ မၢဝ်ႇပီႈၵေႃႈယႃႇၼူၺ် ပေႃးငိၼ်းသဵင်ၼူၵ်ႉဢွၼ်ႇမေႃ ပွင်ႇဝႃႈၼွင်ႉဢွၼ်ႇၸွမ်းႁွင်ႉႁႃၸၢႆး။ မွၵ်ႇႁၵ်ႉၼွင်ႉဢွၼ်ႇၵီႈတီႈၸႂ် ယၢမ်းၼႆႉပၢႆႈၼၢင်းဝႆႉ မၼ်းၵိုမ်းဝႆႉဢမ်ႇလႅၵ်ႈလၢႆႈ မိူၼ်ၼမ်ႉၶူင်းလႆလႆ။ ၸႂ်ႁၵ်ႉၼွင်ႉဢွၼ်ႇ ဢမ်ႇပၼ်ၽႂ် မွင်းပႂ်ႉပီႈၸၢႆးဝႆႉ ယႃႇလိုမ်းၼွင်ႉသၢဝ်မိူင်းတႆးသၼ်လွႆ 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 ယႃႇလိုမ်းၼွင်ႉသၢဝ်မိူင်းတႆးသၼ်လွႆ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၼမ်ႉၵႂၢမ်းၶွင်ၼွင်ႉၼၢႆးမူၺ်ဢူးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႈၸွၵ်ႇၵူဝ်းၵႆႇလႆႈ ၼႂ်းဝဵင်းၵေႃႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ ပေႃးတၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း မႃးတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 28 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 10 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းမၼ်ႈ ဝၼ်းၵိုမ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ ၸိူဝ်းၸႃႉတေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၶႃႈၼေႃႈ။ ၵႂႃႇယဝ်ႉ ၶဝ်ႈၵႂႃႇဢမ်ႇလႆႈၵေႃႈ ပွင်ႇလႅင်းတီႈမၢႆၽူင်း ၶႃႈႁဝ်းပေႃးတေလႆႈပၼ်ၵဝ်ႇလႆႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈၼၼ်ႉတႄႉ ပႅၵ်ႉသမ်ႉဝႃႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉႁဝ်းၶႃႈ ဢမ်ႇလီတေၸႃႉႁဵတ်းႁႅၵ်ႈလႃးလႃး။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီတေၸႃႉသွင်ၼမ်ႉၼႃး ထွင်ၼမ်ႉၼႃး ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်းဝႆႉ ဢမ်ႇလီတေၸႃႉဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ဢူဝ်း မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းၽီၵိၼ်ဝူဝ်းပႃး ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ယဝ်ႉၵေႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ ၸႃႉၸိူဝ်းၼႆႉလီငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ။ တႃဝုၼ်ပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းမိူင်းတႆး တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင်သြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉ မႃးၼပ်ႉယမ် ပုၵ်ႈၸေႃႇၵူဝ်းၵႆႇ ပုၵ်ႈၸေႃႇၵူဝ်းၵႆႇတႆးလႆႈ ပီႈၼွင်ႉတၢင်းတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ မိူင်းၵိုင် လၢႆးၶႃႈ မႃးပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ ၵဵင်းတွင် ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းမိူင်းတႆးပွတ်းႁွင်ႇ ၼႄၸပ်းလႅၼ်လိၼ်မိူင်းၶႄႇ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇမိူင်းတႆးပွတ်းၸၢၼ်း ၼႄၸပ်းလႅၼ်လိၼ်မိူင်းထႆး ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၸႃႉၸိူဝ်းၼႆႉ မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ပုၵ်ႈၸေႃႇၵူဝ်းၵႆႇလႆႈတီႈၼၼ်ႈ။ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တၼင်းလႃႇ ဝၼ်းၸၼ် ထီႉ 30 တႃႇတီႈတေတႆႈပႅတ်ႈ ပွၵ်ႉတႃႇႁူး ဝၼ်းပုတ်ႉ ထီႉ 2 ၼႂ်းလိူၼ်ႁူဝ်ထီႉ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃးလိူၼ် 10 လပ်း တႆႈဢဝ်ၶိုၼ်းဝၼ်းၵျႃႇသပတေး ဝၼ်းၽတ်း ထီႉ 3 လိူၼ် 11 မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ တၢင်းမိူင်းတႆးၶႃႈ တေလႆႈၽိတ်ႈမွၵ်ႇလၢတ်ႈပၼ်မိူဝ်ႈၵႆႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈမိူဝ်ႈၽုၵ်ႈ ပဵၼ်ၶႅမ်ႉလီတွၼ်းၼႃႈ၊ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ တေၸႃႉၵႃႉၶၢႆ ၶူဝ်းၵုၼ်ႇၵေႃႈလႆႈလီ တၢင်းႁိူင်းပိူင်းသႂ် ၽြႃးတီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႉၽေးၶဵၼ်ယႃႉတဝ်ႈၵဝ်ႇ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ ၵဝ်ႈ ၸိူဝ်းသမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ ႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇၶၢႆႉ တီႈယူႇတီႈၵိၼ် ၶပ်းၶူဝ်းၵုၼ်ႇမႂ်ႇ ပဵၼ်ပုၼ်ႈၽွၼ်းလီဢေႃႈ။ တႃႇဝုၼ်ႇပုၼ်ႈၽွၼ်း လွင်ႈၽုၵ်ႇလွင်ႈသွမ်ႈ မိူဝ်ႈၽုၵ်ႈ ဢဝ်ယွတ်ႈဢဝ်ဝႂ် လႆႈလီၼႃႇၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃးလၢတ်ႈ ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃႇ 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ တေၸႃႉႁဵတ်းဢၢင်ႈသၢင်ႈပွင်ယဝ်ႉ တေလႆႈပေႉမၢၵ်ႈမီးၵႂႃႇၼႃႈ လႆႈလီၼႃႇၶႃႈ။ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈပႃး သၢႆၶူၼ်ႁူဝ်ၵေႃႈလႆႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈလႆႈလီ ပီႈၼွင်ႉႁဝ်းၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းပေႉ လုၵ်ႉဝၼ်းမိူဝ်ႈၽုၵ်ႈ ၵၢင်ဝၼ်းတဵင်ႈ 12 ၼၢႆႇ တေႃႇပေႃးထိုင် ဝၢႆးမွင်းၶၢႆ ဝၢႆးမွင်းၶႂၢႆးၶႃႈ ပဵၼ်ၽွင်းယၢမ်း ၸဝ်ႈယႃႇၵုသလ လႄႈ ၼၢင်းပၽဝလီ ပဵၼ်မႁေႇသီႇ ပဵၼ်မေးလီမေးလဝ်း ၶိင်ႇၼၼ်ႉလႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈမိူဝ်ႈၽုၵ်ႈၵေႃႈ ယႃႇပေၼုင်ႈၶူဝ်းလဵင်းသီၶဵဝ်လႄႈ ပိူၵ်ႇမၢၵ်ႇၸွၵ်း၊ ၼုင်ႈၶူဝ်းလဵင်းသီသမ်ႇ ထဝ်ႈသမ်ႇ ၼုမ်ႇမူၼ်ႇ ထဝ်ႈမူၼ်ႇ ၼုမ်ႇဝႃႇ သီလႅင် သီၶွင်ႇ သီၶမ်း သီလိူင် ႁဵတ်းၵႅင်ႈၸလမ်ၼႂ်းၸႂ်ယဝ်ႉ ၸွင်ႇၵႆႉၸႂ်ႉၶႃၽၢႆႇၶႂႃယၢင်းဢွၵ်ႇႁိူၼ်းၵႂႃႇ ၵႂႃႇၵႃႉၵႂႃႇၶၢႆ ၵႂႃႇၽုၺ်ႇသႅင်ႇ ၵေႃႈႁဵတ်းၼင်ႇၼႆၶႃႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း ထိုင်သၼ်ႇတႃႉၵၢင်ၸႂ် ဢလူႇပထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၺႃးတၢင်းၵျူဝ်းၸႃး ႁႂ်ႈလီသေဢွၼ်တွၼ်းသေၵဝ်ႇသေလႄႈ ပၢတ်ႇၸၢတ်ႈပၢၼ်ၵူၼ်းတဵဝ်းၼႆႉ ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ၵႃႇယ ဝၸီႇ မၼေႃးၵၢမ်ႇ ႁႂ်ႈမူတ်းသႂ်ၸႂ် ႁႂ်ႈၸႅတ်ႈၸၢင်ႇတၢင်းလႅင်းပၢင်ႇသႅင် ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်ပၼ်ၵၢမ်ႇၸတႃႇဝႃႇသၼႃႇ တူဝ်ၸႂ်ၽႂ်မၼ်းယဝ်ႉ ပၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉ ႁႂ်ႈတဵမ်ထူၼ်ႈၸေးၸုင်ႇ ႁႂ်ႈလႆႈပဵၼ် ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇ ဢၢင်ႈဢၢၼ်းယိုၼ်းမၢႆ ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး သၼ်ႇတြႃးမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႇသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢွၵ်ႇဝႃႈ ဢွၵ်ႇဝႃႈ ပီႈလႂ် မႃးယွၼ်းၼွင်ႉသမ်ႉၶွၼ်ႇႁူဝ် လႂ်လႂ်လႂ်ၼႃႇ ၼွင်ႉသမ်ႉတွပ်ႇဝႃႈ ယူႇၵႂႃႇ ယူႇၵႂႃႇ ပီႈလႂ် ၶၢဝ်းယၢမ်းမၼ်းၵေႃႈပူၼ်ႉၵႂႃႇ ဢေႃႈ ၸႂ်ႁဝ်းၼႆႉ တိုၵ်ႉပဵၼ်မၢဝ်ႇလူင် ၶီႇၸႂ်ထွမ်ႇ လွင်ႈႁၵ်ႉႁဝ်းသူ မိူဝ်ႈလႂ်ႁဝ်းတေသိူဝ်းလႆႈယူႇ ပူႇယႃႇၵၼ်ပဵၼ်ႁိူၼ်းလူၺ်ႈ ၸွမ်းၵၼ်ၼေႃႈ။ ဢမ်ႇထၢင်ႇ ဢမ်ႇထၢင်ႇ ၵူဝ်ပဵၼ် ၶၢဝ်းယၢမ်းမၼ်းၵေႃႈပူၼ်ႉၵႂႃႇ ၸႂ်ႁဝ်းၼႆႉ တေၵူဝ်ပဵၼ်မၢဝ်ႇလူင် ယူႇၵႂႃႇ ယူႇၵႂႃႇ မိူဝ်ႈလႂ် ပေႃးၶၢဝ်းယၢမ်းမၼ်းပူၼ်ႉၵႂႃႇ ၶမ်းၼွင်ႉႁၵ်ႉၵေႃႈ ၶႄႉပဵၼ်သၢဝ်လူင် ယႃႇဝူၼ်ႉၽိတ်းလႄႈ ႁဝ်းတင်းသူ ၸိုင်လီဝူၼ်ႉသေ ၶတ်းၸႂ်ယူႇ ပူႇယႃႇၵၼ်ပဵၼ်ႁိူၼ်းလူၺ်ႈ ၸွမ်းၵၼ်လႄႈ ယႃႇႁႂ်ႈမီးသၢဝ်တင်းလႄႈမၢဝ်ႇ မၢဝ်ႇထဝ်ႈတင်းသၢဝ်ထဝ်ႈၼႆၼေႃႈ တႅင်ႇႁၵ်ႉႁူမ်ႈယူႇလူၺ်ႈ ၸွမ်းၵၼ်လႄႈ။